တီႈသႃႇသၼႃႇ ပုတ်ႉထၵမ်ႇပရႃႇပဵၼ်ၸဝ်ႈ ဝႃႈမႃးလႆႈ 2568 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1386 ၶု၊ လိူၼ်ၸဵင်လွင်ႈ မႃးဝႃႈလႆႈယူႇ 8 ၶမ်ႈ၊ လိူၼ် 12 ပီ 2024 ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ၸွင်ႇမီးပေႃႈဢွၵ်ႇတၵႃႇ ၸၢႆးဢဝ်တၢင်း ယဝ်ႉၵေႃႈ မႄႈဢွၵ်ႇၼၢင်းၼုမ်ႇ ၽွမ်ႉၵၼ်လူၺ်ႈ ပေႃႈတၵႃႇ မႄႈတၵႃႇ ပေႃႈဢွၵ်ႇမႄႈဢွၵ်ႇႁဝ်းၶဝ် ၼႂ်းဝၢၼ်ႈႁူဝ်တႅၼ်း ၼေႃႈ လႆႈမႃးၽိတ်ႈပၢင်းဢဝ် ၸဝ်ႈသင်ႇၶႃႇရႁၢၼ်းႁဝ်းၶဝ် တီႈဝၢၼ်ႈၼတဝိပသ်သၼႃႇၵမ်ႇမထၢၼ်း ဝၢၼ်ႈပူင်းလဝ်း ဢိူင်ႇၵၢတ်ႇၵူႇ ဝဵင်းတူၼ်ႈတီးၼႆႉ လႆႈမႃးမဵတ်ႉတႃႇ တၢပ်ႈၶဝ်ႈသွမ်းပၵ်းသွမ်းယဝ်ႉၼႆႉလႄႈ လႆႈမႃးပၼ် သိၼ်သီႇလႁႃႈသဵၼ်ႈယဝ်ႉၼႆႉၵေႃႈ လႆႈမႃးမင်ႇၵလႃႇ ယဝ်ႉၵေႃႈ လိူဝ်သေၼၼ်ႉၼႆႉၵေႃႈ လႆႈၽိတ်ႈပၢင်းဢဝ် ၶေႃႈထမ်ႇမတြႃးပၼ်တၵႃႇႁဝ်းၶဝ် ၶိုဝ်း ဢႃႇႁႃႇရတၢင်းသူပ်း ႁဝ်းၵေႃႈၵိၼ်ဢိမ်ႇယဝ်ႉၼေႃႈ၊ ဢႃႇႁႃႇရတၢင်းတူဝ်ၼႆႉၵေႃႈ ၵိၼ်ဢိမ်ႇယဝ်ႉၼေႃႈ။ ၵမ်းၼႆႉ ၵိုတ်းထိုင် ဢႃႇႁႃႇရတၢင်းၸႂ်ဝႃႈ၊ တြႃးၼႆႉ ပွင်ႇဝႃႈ ဢႃႇႁႃႇရတၢင်းၸႂ်ဝႃႈ။ ၵွပ်ႈပိူဝ်ႈၼၼ်ၼႆလႄႈ တၵႃႇႁဝ်းၶဝ် လႆႈမႃးႁႅၼ်း လူႇၶဝ်ႈသွမ်းပၵ်းသွမ်း ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ၵႃႈသူႁဝ်းတေလႆႈလူႇလႆႈတၢၼ်း ၼႂ်းၼိုင်ႈပီၼႆႉ မၼ်းတေမီးလၢႆပွၵ်ႈၵေႃႈဢမ်ႇႁူႉ၊ တေႁႃၶိင်ႇႁႃၶၢဝ်းႁႃယၢမ်း သုၼ်ႇတူဝ်လႄႈ လႆႈမႃးလူႇမႃးတၢၼ်းပၢင် ၸဝ်ႈသင်ႇၶႃႇရႁၢၼ်းႁဝ်း ၸဝ်ႈသြႃႇႁဝ်း ၼႂ်းၵျွင်းႁေ ယဝ်ႉၵေႃႈ ၸဝ်ႈသြႃႇၸဝ်ႈၸၢင်းႁဝ်းၶဝ် လုၵ်ႉမႃးမဵတ်ႉတႃႇ ပၼ်တၵႃႇႁဝ်းၶဝ် ႁႂ်ႈပေႃးပဵၼ်မင်ႇၵလႃႇၵႂႃႇ ဝၼ်းတႃႇမိူဝ်းၼႃႈ မိူၼ်ၼင်ႇ ပုတ်ႉထၵမ်ႇပရႃႇပဵၼ်ၸဝ်ႈႁဝ်းႁေႃးဝႆႉ ၼႂ်းမင်ႇၵလႃႇသုတ်ႈၼၼ်ႉ ၶၢဝ်းယၢမ်းလႂ်လႄႈသင် ႁွင်ႈတီႈလႂ်လႄႈသင် ၵႃႇလဝေႃးၸ ၼိဝႃႇတေႃးၸ သၼ်ႇတုတိၺ်ႇၸ ၵတပုၺ်ႇၺတႃႇ တသမႃႇပတိတိၺ်ႇၸ ဢေႇတမင်ႇၵလမုတ်ႉတမင်ႇ ဝႃႈ ၶၢဝ်းၵၢၼ်ယၢမ်းလႂ်ၵေႃႈလီ ဝႃႈ ဢၼ်ႁဝ်းလႆႈမႃး လူႇတႃႇၼ ဢဝ်မႃးၵမ်သိၼ် ယဝ်ႉၵေႃႈ ႁဵတ်းႁႂ်ႈၸႂ်ၼိမ်မၼ်ႈၵိုမ်း ယဝ်ႉၵေႃႈ ၶွမ်ႇဢဝ်တြႃး သဵတ်ႈၸႃႇတြႃး ၽြႃးပုတ်ႉထၵမ်ႇပရႃႇပဵၼ်ၸဝ်ႈသီႇပိူင်ၼၼ်ႉ ပွင်ႇဝႃႈ မၼ်းပဵၼ်ၵၢၼ်တၢင်းလီဝႃႈ။ ၵွပ်ႈပိူဝ်ႈၼၼ် ၵၢၼ်တၢင်းလီ ဢၼ်ႁဝ်းႁႃးလႆႈဢွၼ်ၵၼ်မႃးႁဵတ်းၼႆႉ ၶၢဝ်းယၢမ်းလႂ်လႄႈ ႁဝ်းလႆႈႁဵတ်းၵၢၼ်တၢင်းလီၼႆႉ ဝၼ်းၶၢဝ်းယၢမ်းၼၼ်ႉၼႆႉ မၼ်းပဵၼ်မင်ႇၵလႃႇဝႃႈ။ ၸင်ႇဝႃႈ တၵႃႇႁဝ်းၶဝ်ၼႆႉ မၢင်ပွၵ်ႈမၢင်ၽဝ်ႇ သမ်ႉလိူၵ်ႈမိုဝ်ႉလိူၵ်ႈဝၼ်းၼူၼ်ႉၼႆႉ ဝၼ်းၼႆႉမၼ်းလီ ဝၼ်းၼႆႉမၼ်းၸူမ် လူဝ်ႇဢဝ်ဝၼ်းၽူႈၼေႃႈ၊ ဝၼ်းၼႆႉမၼ်းၶႅမ်ႉ မၼ်းပဵၼ်ဝၼ်းပႅတ်ႈ လူဝ်ႇဢဝ်ဝၼ်းၽုၼ်း ၸိူင်ႉၼႆ။ ယႃႇပေလိူၵ်ႈဝၼ်းမႃး ပေႃးတေႁဵတ်းၵၢၼ်တၢင်းလီၼႆႉ လူဝ်ႇၶတ်းၸႂ်ႁဵတ်းဝႆးဝႆးဝႃႈ ယႃႇပေထိူင်းဝႃႈ။ ၵူႈၽူႈၶဝ်တေတၢႆ ဢမ်ႇႁူႉလူးၼေႃႈ။ ယႃႇပေၵူဝ်ဝႃႈ ပေႃးတေႁဵတ်းၵၢၼ်တၢင်းလီၼႆႉ ယႃႇပေၵၢၼ်ႉဝႃႈ။ မၢင်ပွၵ်ႈၼႆႉ ႁဵတ်းၵေႃႈ ႁဵတ်းမႃးၶႂ်ႈၵူဝ်လူး။ ၵမ်ႈပေႃးဢမ်ႇသင်ႇထုၵ်ႇမႃး ပေႃးၺႃးဝၼ်းလီၼႆၼႆႉ ႁဝ်းၵေႃႈႁဵတ်းသမ်ႉထၢင်ႇဝႃႈလီ၊ မၢၵ်ႈမီးလီပဵၼ်ၼႆႉ သမ်ႉတူၵ်းတႅမ်ႇမိူဝ်ႈၼႆႉ သမ်ႉၸၢင်ႈဝႃႈဝႃႈၼႆ။ သီႇတီႈႁဵတ်းၵၢၼ်လီ သမ်ႉမႃးၵူဝ်ဝႃႈ ဢမ်ႇဢွင်ႇဝႃႈ။ ၸိူင်ႉၼႆၵေႃႈ ၸၢင်ႈမီးဢႃႈၼေႃႈ။ ဝၼ်းမၼ်းထူၼ်ႈဝႃႈႁေၼႆ ဝႃႈၸိူင်ႉၼႆဝႃႈ။ တီႈတႄႉ မၼ်းတိုၼ်းပဵၼ်ဝၼ်းလီဢႃႈ။ ၽြႃးပဵၼ်ၸဝ်ႈဝႃႈတႄႉ ပေႃးႁဝ်းႁဵတ်းၵၢၼ်တၢင်းလီၼႆႉ ယႃႇပေၵူဝ်ဢႃႈ။ ယႃႇပေၵၢၼ်ႉဝႃႈ ၽႂ်ၶႂ်ႈဝႃႈသင်ၵေႃႈဝႃႈဝႃႈ။ ၵၢၼ်တၢင်းလီဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈ ႁဝ်းလူဝ်ႇမီးငိုၼ်းမီးၶမ်း ၵွႆႈဝႃႈပဵၼ်ၵၢၼ်တၢင်းလီ ဢမ်ႇၸႂ်ႈဝႃႈ။ ႁဝ်းႁၼ်ပိူၼ်ႈလႆႈလူႇလႆႈတၢၼ်း ႁၼ်ပိူၼ်ႈမီးသိၼ်မီးထမ်း ႁၼ်ပိူၼ်ႈလႆႈၵျၢင်ႉတိုဝ်းၵမ်တြႃးၼႆၵေႃႈ ႁဝ်းမီးၸေႇတၼႃႇလႄႈ ႁူမ်ၸူမ်းၸွမ်းၼၼ်ႉၼႃႇ။ ဢလူဝ်း ၵဝ်ၼႆႉ ပႆႇၶႂ်ႈႁဵတ်းၵူၺ်းၵႃႈ ပေႃးၵဝ်တေႁဵတ်းတႄႉၼႆၵေႃႈ လုၵ်ႈၵဝ်ဢမ်ႇမီး လၢၼ်ၵဝ်ဢမ်ႇမီး ငိုၼ်းၶမ်းၵဝ်ၵေႃႈဢမ်ႇမီး ၵဝ်တေႁဵတ်းၵေႃႈ ဢမ်ႇပႆႇပဵၼ်လႆႈ။ ၵူၺ်းၵႃႈ ႁၼ်ပိူၼ်ႈႁဵတ်းၵေႃႈ ႁူမ်ၸူမ်းလႄႈ မီးၸႂ်မုတိတႃႇ ႁူမ်ၸူမ်းၸွမ်းပိူၼ်ႈ။ ဢၼ်ၼႆႉၵေႃႈ ပဵၼ်မၼေႃးၵုသူဝ်ႇဢႃႈ။ ၵေႃႈၼႆဝႃႈ ၸီႇၵုသူဝ်ႇၼႆႉ မိူၼ်ၼင်ႇတၵႃႇႁဝ်းၶဝ် ဝွၵ်ႇၵၼ်မႃးၼၼ်ႉၼႃႇ၊ မိူၼ်ၼင်ႇမႄႈဢွၵ်ႇၶဝ် လႆႈမႃးၽိတ်ႈပၢင်းၼၼ်ႉ ဝွၵ်ႇတၢင်းၼိူဝ် ဝွၵ်ႇတၢင်းတႂ်ႈၼေႃႈ။ ဢေႃႈ ဝၼ်းၽုၵ်ႈမႃးၼႆႉ ပေႃးထိုင်မိူဝ်ႈလိူၼ်ၸဵင်လွင်ႈ 8 ၶမ်ႈမႃးၼႆႉ ႁဝ်းတေလႆႈတၢပ်ႈၶဝ်ႈသွမ်းၽၵ်းသွမ်း ယဝ်ႉၵေႃႈ တေလႆႈထွမ်ႇတြႃးဢိတ်းၼိုင်ႈဝႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၵေႃႈၽိတ်ႈပၢင်းၵၼ်မႃးၼၼ်ႉ ၵေႃႈဢွၼ်ၵၼ်လႆႈမႃးထိုင်တီႈၼႆႈတႄႉ ၼႆႁွင်ႉဝႃႈ ဝၸီႇၵုသူဝ်ႇဢႃႈ။ ၵေႃႈၼႆ ၵႃႇယၵုသူဝ်ႇၼႆႉ ႁဝ်းလႆႈမႃးၸွႆႈၵၼ်ႁဵတ်းဝေႇယႃႇဝဵတ်ႉၸ တင်ႈတႄႇမိူဝ်ႈဝႃးၼူၼ်ႉၼေႃႈ။ ဢမ်ႇၸႂ်ႈဝႃႈ ႁဝ်းလူဝ်ႇၵိၼ်မိူဝ်ႈၼႆႉ ႁဵတ်းမိူဝ်ႈၼႆႉ လႆႈၵိၼ်ၵမ်းလဵဝ် ဢမ်ႇၸႂ်ႈလူးၼေႃႈ၊ မၼ်းမိူၼ်သႅင်ဢႃႈၼေႃႈ။ မၼ်းလူဝ်ႇလႆႈႁၢင်ႈႁႅၼ်းဝႆႉ တင်ႈတႄႇမိူဝ်ႈဝႃးၼႃႇ၊ တင်ႈတႄႇႁဵတ်းၶဝ်ႈယႃႇၵူႉ ႁဵတ်းၶဝ်ႈတႃႇတေၵၢပ်ႈၶဝ်ႈသွမ်းၽၵ်းသွမ်း ပေႃးလူဝ်ႇႁႃလႅၼ်ဝႆႉ တင်ႈတႄႇမိူဝ်ႈဝႃးၼူၼ်ႉၼႃႇ၊ ပေႃးတေႁဵတ်းမိူၼ်မိူဝ်ႈၽုၵ်ႈမိူဝ်ႈၼႆႉ ပေႃးလူဝ်ႇႁၢင်ႈႁႅၼ်းဝႆႉဢဝ်လူး။ ဢၼ်ၼႆႉ ႁဝ်းဢမ်ႇမီးငိုၼ်းမီးၶမ်းၼႆၵေႃႈ ႁဝ်းမႃးၸွႆႈၵၼ် ႁုင်ၶဝ်ႈၼႆႉ ႁုင်ၼမ်ႉမႆႈၼႆႉ မႃးပွၵ်ႇႁူဝ်မီႇႁူဝ်ႁွမ် မႃးပွၵ်ႇၽၵ်းမီႇႁေႃ ၸိူဝ်းၼႆႉၼေႃႈ၊ တမ်ၽိၵ်ႉဝႆႉ ၸိူဝ်းၼႆႉၵေႃႈ ပဵၼ်ၵုသူဝ်ႇၼင်ႇၵဝ်ႇဢႃႈၼၼ်ႉ ၵႃႇယၵုသူဝ်ႇဢႃႈ။ ဢၼ်ၼႆႉၵေႃႈ ပဵၼ်ၵုသူဝ်ႇၼင်ႇၵဝ်ႇဝႃႈ၊ ဢမ်ႇၸႂ်ႈဝႃႈ ႁဝ်းလူဝ်ႇမီးငိုၼ်းမီးၶမ်း ႁဝ်းလႆႈမီးသူပ်းမီးသဵင် လႆႈလၢတ်ႈၵၼ် ဢဝ်ၸေႇတၼႃႇႁဝ်းဝႃႈ ႁဝ်းၶႂ်ႈလူႇၶႂ်ႈတၢၼ်းၵိုဝ် ႁဝ်းဢမ်ႇမီးငိုၼ်းသင်လႃးလႃးၵေႃႈ ဢဝ်မိုဝ်း 10 ၼိဝ်ႉ ယုၵ်ႉဝႆႈၵေႃႈ ပဵၼ်ၵုသူဝ်ႇၼင်ႇၵဝ်ႇ။ ယႃႇပေဝႃႈ ႁဝ်းႁဵတ်းၵၢၼ်ၵုသူဝ်ႇၼႆႉ ႁဝ်းလူဝ်ႇမီးငိုၼ်း ၸႂ်ႈဝႃႈ။ ၵေႃႈႁဝ်းၵေႃႈ ယႃႇပေထၢင်ႇၽိတ်းဢႃႈ။ ပေႃးတေပၢင်းၸဝ်ႈၶဝ်မႃးၼႆႉ ပေႃးဢမ်ႇမီးငိုၼ်းမီးသင်ၼႆႉ ဢမ်ႇၸၢင်ႈပၢင်းမႃး ဢမ်ႇၸႂ်ႈၼင်ႇၵဝ်ႇၼေႃႈ။ ယဝ်ႉ ပုၼ်ႈၸဝ်ႈၼႆႉ ယူႇယူႇ တေလႅၼ်ႈၶဝ်ႈမႃး မၼ်းဢမ်ႇလႆႈၼေႃႈ ပေႃးပိူၼ်ႈပၢင်း။ ပုၼ်ႈၸဝ်ႈၼႆႉ ယူႇၵပ်းတီႈၵပ်းတၢင်းႁေ ယူႇဝတ်ႉ ယူႇဝတ်ႉၼႆႉ ၶႂ်ႈၶဝ်ႈဝၼ်းလႂ် ၶဝ်ႈတိၵ်းတိၵ်းဢႃႈ ၺႃးတၵႃႇပွင်ႉဢႃႈၵဝ်။ ယူႇလၢႆတၵႃႇၶဝ်ၵေႃႈ ပုၼ်ႈၸဝ်ႈလႃႈလီႈၵႂႃႇတႄႉ ၽၢႆႇၵႂႃႇၽၢႆႇမႃး လႆႈပွၵ်ႈဢေႃႈၼေႃႈ။ ပေႃးတၵႃႇမၼ်းပၢင်း မၼ်းၸၢင်ႈၶဝ်ႈႁိူၼ်းၼင်ႇၵဝ်ႇဢႃႈ။ ၵမ်းလႃႈလီႈၶဝ်ႈဢမ်ႇလႆႈၼေႃႈ။ သုၵ်ႉသၵ်ႉမူတ်းဢႃႈ။ ၵွပ်ႈပိူဝ်ႈၼၼ်ၼႃႇ ပေႃးႁဝ်းတေႁဵတ်းၵၢၼ်တၢင်းလီ ယႃႇပေၵူဝ် ယႃႇပေၵၢၼ်ႉ ယႃႇပေၶၢၼ်ႉဝႃႈ လူဝ်ႇလၼ်ႇၵၼ်ဝႃႈ။ ဢေႃႈ ပိူၼ်ႈတေႁဵတ်းတၢင်းလီလူး ၼိုင်ႈပီမီးၼိုင်ႈပွၵ်ႈ ၼိုင်ႈပီမီးလၢႆပွၵ်ႈၼႆ လူဝ်ႇၶတ်းၸႂ်ဝႃႈ။ ယႃႇပေၶၢၼ်ႉ မိူၼ်ႁဝ်းမႃးထွမ်ႇတြႃးမိူဝ်ႈလဵဝ်ၼၼ်ႉၼႃႇ ယႃႇပေလိုမ်းဝႃႈ ပေႃးႁဵတ်းၵၢၼ်တၢင်းလီၼႆႉ ပေႃးတေႁဵတ်းလွင်ႈတၢင်းမိူၵ်ႈဢၼ်လီၼႆႉ လူဝ်ႇမေႃၵူဝ်ဝႃႈ။ မိူၼ်ႁဝ်းတေၵႂႃႇသူၼ်ၵႂႃႇႁႆႈၵႂႃႇၼႃးၼၼ်ႉၼႃႇ ပေႃးႁဝ်းဢၢၼ်းတေၵႂႃႇႁႃပူႁႃႁွႆၼၼ်ႉၼႃႇ ၵူဝ်ပႅတ်ႈဝႃႈ ယႃႇပေၵိုင်ႉၵၢင်ႉမိူဝ်းဝႃႈ။ ပေႃးၵႂႃႇႁၼ်ၼႂ်းၼႃးၼႂ်းၼွင် ၵႂႃႇႁႃပႃၸိူဝ်းၼႆႉ ပေႃးဢမ်ႇသင်ထုၵ်ႇဢႃႈၼေႃႈ ဢၼ်ၼၼ်ႉလီၵူဝ်ၼၼ်ႉၵေႃႈ လူဝ်ႇမေႃၵၢၼ်ႉဝႃႈ ပေႃးတေႁဵတ်းၵၢၼ်တၢင်းမိူၵ်ႈဢမ်ႇလီၼၼ်ႉ လူဝ်ႇၶၢၼ်ႉဝႃႈ လူဝ်ႇမေႃလိုမ်းမၼ်းၽွင်ႈဝႃႈ လွင်ႈတၢင်းဢမ်ႇလီၼႆႉ။ လွင်ႈတၢင်းလီၼႆႉ မၼ်းႁဵတ်းယၢပ်ႇၼႃႇဝႃႈ လွင်ႈတၢင်းမိူၵ်ႈၼႆႉ မၼ်းႁဵတ်းငၢႆႈဝႃႈ။ ပေႃးၵႂႃႇၼႆႉၼႆႉ တီႈၵေႇသူၼ်း ပေႃးၵႂႃႇၶႆႈၶဝ်ႈသူၼ်ၶဝ်ႈၼႃး ပေႃးလႆႈပူမႃးၵေႃႈ တႃႇၵုမ်ႇဝၼ်းၼိုင်ႈယဝ်ႉလူး လႆႈပႃမႃးၵေႃႈ ၵုမ်ႇဝၼ်းၼိုင်ႈယဝ်ႉလူးၼေႃႈ။ မၼ်းသင်ႇထုၵ်ႇ ပႃႇၼႃႇတိပႃႇတႃႇ မိူၼ်ၼင်ႇတၵႃႇႁဝ်းၶဝ် ယွၼ်းမိူဝ်ႈၸဝ်ႉၼၼ်ႉၼႃႇ။ ၶႃႈတေဢမ်ႇဢဝ်တူဝ်ၸႂ်ပိူၼ်ႈတၢႆ မိူဝ်ႈလဵဝ်ၵေႃႈ ဢမ်ႇဢဝ် ပေႃးပွၵ်ႈၵၢင်ၵႂႃႇဝႃႈ။ မၼ်းၵႂႃႇႁၼ်ပႃႁၼ်ႁွႆႁၼ် သင်ၵေႃႈ မၼ်းဢဝ်ၵႂႃႇဝႃႈ မၼ်းယွၼ်းမိူဝ်ႈလဵဝ်ၵူၺ်း။ မၼ်းလေႃးလႄးၵၼ်ၼႃႇၼေႃႈ။ ပႃႇၼႃႇတိပႃႇတႃႇ ယႃႇပေဢဝ်တူဝ်ၸႂ်ပိူၼ်ႈတၢႆဝႃႈ။ မိူဝ်ႈမၼ်းယွၼ်းမိူဝ်ႈလဵဝ်ၵူၺ်း ၵမ်းပေႃးပွၵ်ႈမိူဝ်းတႄႉ ဢမ်ႇႁူႉဢႃႈ။ ဢတိၼ်ႇၼႃႇတႃႇၼ ယႃႇပေလၵ်ႉၶူဝ်းၶွင်ပိူၼ်ႈဝႃႈ။ ဢၼ်ပိူၼ်ႈလဵင်ႉပႃလဵင်ႉႁွႆဝႆႉ ဢၼ်ပိူၼ်ႈမီးၸဝ်ႈမီးၶွင်ၼႆႉ ယၢမ်းမိူဝ်ႈပိူၼ်ႈတၼ်းႁၼ်ၼၼ်ႉၼႃႇ ဝိတ်ႉသၢႆႉဝိတ်ႉၶႂႃ ဢဝ်ၸူၵ်းသႂ်ႇထူင်ဝႆႉ ၽႂ်ဢမ်ႇတၼ်းႁၼ်ၼေႃႈ။ ဢၼ်ၼၼ်ႉ ႁဝ်းဝႃႈမႃးယွၼ်းဝႃႈ ႁဝ်းဢမ်ႇလၵ်ႉၶူဝ်းၶွင်ပိူၼ်ႈၼႃႇ ႁဝ်းသမ်ႉလၵ်ႉၵူၺ်းဝႃႈ ပိူၼ်ႈဢမ်ႇႁူႉၼေႃႈ။ ပိူၼ်ႈဢမ်ႇႁူႉ ပိူၼ်ႈပုၵ်ႇၽၵ်းယိူဝ်ႈၼၢင်းၶဵဝ်ဝႆႉ မဵဝ်းဝႃႈ ဢမ်ႇမီးၸဝ်ႈ မၼ်းဢမ်ႇမီးလူး ဢမ်ႇမီးႁႆႈမီးသူၼ်မီးၼႃးၸိူဝ်းၼၼ်ႉၼႃႇ။ ပေႃးႁဝ်းဝိတ်ႉသၢႆႉဝိတ်ႉၶႂႃ ဢမ်ႇႁၼ်ၵေႃႈ ဢဝ်ယၵ်ႉသႂ်ႇထူင်ႁဝ်းၼႃႇ ၼၼ်ႉၵေႃႈပဵၼ်ဢတိၼ်ႇၼႃႇတႃႇၼၼၼ်ႉ လၵ်ႉပိူၼ်ႈၼၼ်ႉၼႃႇၼၼ်ႉ။ ယၢမ်းမိူဝ်ႈပိူၼ်ႈဢမ်ႇႁၼ်ၼႆႉ ပိူၼ်ႈႁွင်ႉဝႃႈၵူၼ်းလၵ်ႉဝႃႈ၊ ယၢမ်းမိူဝ်ႈပိူၼ်ႈႁၼ် ပိူၼ်ႈႁွင်ႉဝႃႈၸူၼ်ဝႃႈ၊ ပဵၼ်ဢၼ်လဵဝ်ၵၼ်ၼင်ႇၵဝ်ႇၼေႃႈ။ ၵႃႇမေႇသုမိတ်ႉသႃႇၸႃႇရၼႆႉ ယႃႇပေၵူတ်ႉၽူဝ်ၵူတ်ႉမေးပိူၼ်ႈဝႃႈ။ ဢမ်ႇၸႂ်ႈဝႃႈ ၵူၼ်းၸၢႆးၼႆႉ ပေႃးႁဝ်းၵႂႃႇႁၼ် ဢၼ်ႁၢင်ႈလီႁၢင်ႈငၢမ်း လဝ်းလိူဝ်မေးႁဝ်း ႁဝ်းသမ်ႉၵႂႃႇၸိူၵ်ႈ။ ၵေႃႈၵႃႈ ပေႃးပိူၼ်ႈမီးၽူဝ်ၼႆႉ ဢမ်ႇၽိတ်းတႄႉ ဢမ်ႇၸႂ်ႈၽိတ်းၼင်ႇၵဝ်ႇဝႃႈ။ ပေႃးႁဝ်းၶႂ်ႈလႆႈ ႁဝ်းလူဝ်ႇထၢမ်မေးႁဝ်းဝႃႈၼေႃႈ။ သူၸင်ႇၽွမ်ႉဝႃႈ ႁဝ်းၶႂ်ႈလႆႈတင်းၵွင်ႈၼႆႉ ပေႃးမေးႁဝ်းၽွမ်ႉၼႆ လႆႈယူႇဝႃႈ။ ပေႃးမေးႁဝ်းဢမ်ႇၽွမ်ႉၼႆ ဢမ်ႇလႆႈဝႃႈ။ လူဝ်ႇလႆႈၽွမ်ႉၵၼ်ဝႃႈၼႃႇ။ ဢၼ်ၼႆႉၵေႃႈ ၸွင်ႇဝႃႈ ပေႃးႁဝ်းၵႂႃႇႁၼ်ဢၼ်ပိူၼ်ႈလဝ်းလိူဝ်မေးႁဝ်း ၵႂႃႇႁၼ်ဝၢဝ်ႇဢၼ်ပိူၼ်ႈလဝ်းလိူဝ်ၽူဝ်ႁဝ်းၵေႃႈ ၸႂ်မၼ်းၸပ်း ဢဝ်လူး ႁဝ်းဢမ်ႇပႆႇလၢတ်ႈတိူဝ်ႉ။ မဵဝ်းၸႂ်ၼႆႉ ၽႂ်ဢမ်ႇႁူႉလႆႈၼႃႇၼေႃႈ။ ပိူၼ်ႈဢမ်ႇႁူႉလႆႈၼႆႉ ႁဝ်းႁူႉႁင်းၵူၺ်းဝႃႈ။ မၼ်းဢမ်ႇသူႈလွတ်ႈဢႃႈ မၼ်းၵႆႉၽိတ်းဢႃႈ။ ဢၼ်ဝႃႈဢမ်ႇၽိတ်းၼႆႉ မၼ်းဢမ်ႇသူႈမီးဢႃႈ။ ပေႃးႁၼ်ဢၼ်ႁၢင်ႈလီႁၢင်ႈငၢမ်းၵေႃႈ ၵမ်းၵမ်းၶဝ်ႈ ပွႆးၶဝ်ႈလၢမ်းလီလီၵေႃႈ ဢမ်ႇၶႂ်ႈၶႅမ်ႉဢဝ်လူး။ ၵႃႈၼႆႉ မုသႃႇဝႃႇတၼႆႉ ယႃႇပေဝႃႈၵမ်းပႅတ်ႉၵမ်းလႅၼ် ပေႃးပႅတ်ႉဢိတ်းတႄႉ ဢမ်ႇပဵၼ်သင်ယဝ်ႉၼႆ ႁဝ်းဝႃႈၸိူင်ႉၼႆၼႃႇ။ ပေႃးၶီႈဢႅဝ်ႇၶီႈလႄႇၼႃႇ ၵွပ်ႈပိူဝ်ႈၵူၼ်းၸၢႆးၼႆႉ တၢင်းၵႂႃႇမၼ်းၼမ် ယူႇလၢႆတၢင်းၽိတ်းၵေႃႈ ၼမ်လိူဝ်မႄႈယိင်းဝႃႈ။ ၵွပ်ႈပိူဝ်ႈသင်လႃႇ ၵူၼ်းၸၢႆးၼႆႉ ၵၢင်ၶမ်ႈၵၢင်ၶိုၼ်း ဢႅဝ်ႇလႆႈၼေႃႈ၊ ၵႂႃႇႁင်းၵူၺ်းၵေႃႈလႆႈၵေႃႈလႆႈ၊ မီးၵေႃႉမီးၵူႈၵေႃႈ ဢမ်ႇပဵၼ်သင် ပိူၼ်ႈႁဵတ်းသင်လႃႇ ၵူၼ်းၸၢႆးၼႆႉ။ ၽူႈယိင်းၼႆႉ ဢမ်ႇလႆႈ ပေႃးၵႂႃႇၵၢင်ၶမ်ႈၵၢင်ၶိုၼ်းၵေႃႈ ဢမ်ႇၶႅမ်ႉၼေႃႈ၊ ၵႂႃႇၵေႃႉလဵဝ်ၵေႃႈ ဢမ်ႇလႆႈ သွင်ၵေႃႉလီၵူဝ်ၼႃႇ။ တီႈၵႂႃႇၸူႉၵၼ်ၼႆႉ ၵိၼ်လဝ်ႈၵိၼ်ယႃႈၵေႃႈ ဢမ်ႇႁဵတ်းလႆႈ ၵူၼ်းယိင်းၼႆႉ။ ပေႃးႁဵတ်းလႆႈ ပိူၼ်ႈဝႃႈၵူၼ်းလိူင်ႇၼႃႇ။ ၵူၺ်းၵႃႈ ၽူႈၸၢႆးၼႆႉ မၼ်းသမ်ႉဢမ်ႇပဵၼ်ၸိူင်ႉၼၼ်ၼေႃႈ။ ပေႃးပွၵ်ႈမႃးႁိူၼ်း မေးၶီႈပွင်ႉၶီႈလႃႇၼၼ်ႉၼႃႇ သူၵႂႃႇတၢင်းလႂ်မႃးၵေႃႈ ဢမ်ႇႁူႉ ယင်းၵေႃႈဢမ်ႇလႆႈမႃး ၵၢၼ်ၵေႃႈဢမ်ႇမေႃႁဵတ်းၸွမ်းပိူၼ်ႈ။ ၵမ်းၼႆႉ မၢင်ပွၵ်ႈ ၶီႈၶၢၼ်ႉသၵ်ႉၶူဝ်းလူး ၼုင်ႈၵႂႃႇၼုင်ႈမႃး ယင်းၶီႈၶၢၼ်ႉဢၢပ်ႇၼမ်ႉၼႃႇ။ ပေႃးလူဝ်ႇၼွၼ်းယဝ်ႉၼႃႇ မၼ်းၸႂ်ႈ မၼ်းတီႈၼွၼ်းမၼ်းမဵၼ်ယဝ်ႉၼႃႇ ၶဝ်သမ်ႉလူဝ်ႇလႆႈသၵ်ႉပၼ်ႁဝ်းလူး ၺႃးၵမ်ႈပွင်ႉၵမ်ႈလၢၼ်။ ၼုင်ႈသိူဝ်ႈၶူဝ်း ပေႃးဢမ်ႇမေႃသၵ်ႉမေႃသင်ၵေႃႈ ၵမ်းၼႆႉ ပေႃးဝႃႈၵႂႃႇမႃး ပွၵ်ႈမႃးၼႆႉ ပေႃးဢမ်ႇမီးသင်တိတ်းမိုဝ်းတိတ်း ယၢပ်ႇမိုဝ်းမႃးတႄႉ မၼ်းဢမ်ႇႁတ်းမႃးလူး ၵႃႈၵႃႈလႆႈလၵ်ႉဢႃႈၼေႃႈ ၵႃႈၵႃႈလႆႈႁႃမႃးၼေႃႈ။ ယူႇလၢႆတၢင်းၽိတ်း ၵူၼ်းၸၢႆးၼႆႉ မၼ်းၼမ်ဝႃႈ တၢင်းမၼ်းၵႂႃႇၼမ်။ မႄႈယိင်းၼႆႉ လိူဝ်သေဝႃႈ ၵႂႃႇႁဵတ်းႁႆႈႁဵတ်းသူၼ်ၼႆၵေႃႈ ပွၵ်ႈမႃးႁုင်ၶဝ်ႈႁုင်ၽၵ်း ႁႂ်ႈသၵ်ႉၶူဝ်းသၵ်ႉလဵင်းၵေႃႈ ၵၢင်ၶိုၼ်းၵေႃႈ လူဝ်ႇၼွၼ်းၵူၺ်းလူး။ ယူႇလၢႆတၢင်းၽိတ်း ၵူၼ်းယိင်းၼႆႉၼႃႇ ၵႄႇဝႃႈ တၢင်းၽိတ်းၵူၼ်းၸၢႆးၼႆႉၼမ်ဝႃႈ ၵွပ်ႈပိူဝ်ႈတၢင်းလဵၼ်ႈမၼ်းၼမ်။ ၶႂ်ႈၵႂႃႇၶိင်ႇလႂ်ၶၢဝ်းယၢမ်းလႂ် ၶႂ်ႈၵႂႃႇၵၢင်ဝၼ်းၵၢင်ၶိုၼ်း ၶႂ်ႈၵႂႃႇပဵၼ်လိူၼ်ၵေႃႈ ၽႂ်ဢမ်ႇႁူႉလႆႈလူး။ ပေႃးၸႂ်ဢမ်ႇလီမႃး မိူဝ်ႈၼႆႉႁဵတ်းသင်ၵၼ်ဝႃႈ ပွၵ်ႈႁိူၼ်းၵေႃႈ မေးၶီႈလႃႇ ၵႂႃႇၵႃႉၵႂႃႇၶၢႆၵေႃႈ လူႉလူႉသုမ်းသုမ်း ပေႃးတေႁဵတ်းၵၢၼ်ၵေႃႈ သမ်ႉၶၢၼ်ႉၼႆ ဢမ်ႇၸၢင်ႈႁဵတ်းၸိုဝ်ႈ ၵႂႃႇၸူႉၵၼ်သွင်သၢမ်ၵေႃႉ ဢွၵ်ႇလဝ်ႈတိၵ်းတိၵ်း။ သုရႃႇမေႇရယမၸ်ႉၸပမၼႆႉ ဢွၵ်ႇလဝ်ႈဢမ်ႇထိုင်ၸႂ် ဢမ်ႇဝၢင်းယႃႈ တင်းၼၼ်ႉ လဵပ်ႈလွႆးဢႃႈၼေႃႈ။ တၢင်းၽိတ်းၵၼ်ၼမ်လိူဝ်ၵဝ်ႇ တင်းၼၼ်ႉၼႃႇ။ ယူႇလၢႆတၢင်းၽိတ်း ၵူၼ်းၸၢႆးၼႆႉၼမ်ဝႃႈ။ ယူႇလၢႆ ပေႃးတေႁဵတ်းၵၢၼ်တြႃးတီႈလႂ်ၼႆ ၵူၼ်းၸၢႆးမၼ်းၵႄႇၼၼ်ႉၼႃႇ။ မႄႈယိင်းၼၼ်ႉၼမ်ၼၼ်ႉၼႃႇ ၵွပ်ႈပိူဝ်ႈတၢင်းၵႂႃႇၵူၼ်းၸၢႆးမၼ်းၼမ်လူး။ ၸွင်ႇၵေႃႈဢမ်ႇၵႂႃႇၵေႃႈလႆႈ မၼ်းၵေႃႈၵႂႃႇႁႆႈၵႂႃႇသူၼ်ၼႃႇ တႃႇၵႂႃႇႁႆႈၵႂႃႇသူၼ်ၼႆႉ ၵႂႃႇႁႃပိုၼ်းႁႃလူမႃးၵေႃႈ မႃးဝႆႉပၼ်ၶဝ် တႃႇၶဝ်ဢမ်ႇပွင်ႇလႃႇ။ ၵေႃႈသမ်ႉဢမ်ႇပွင်ႇလႃႇၼင်ႇၵဝ်ႇဢႃႈ ၼႆႉ ပေႃးပွၵ်ႈမႃးၶိုၼ်း ပေႃႈထဝ်ႈၼႆႉၵေႃႈ ၽိုၼ်းတဵမ်ႁိူၼ်းဝႆႉလူးၼႆ ၶႅမ်ႉၼႆႉ။ ပေႃးမႃးတူၺ်းၼႂ်းဢွင်ႇ မီးပႃမီးႁွႆ မိူဝ်ႈၽုၵ်ႈတႄႉ ဢမ်ႇလႆႈသိုဝ်ႉၼႆ။ ပဵၼ်ၸိူင်ႉၼၼ်ၼႃႇ ၵူၼ်းၸၢႆးလႆႈၸႂ်ဢဝ်ၼႃႇ ၵမ်းၼႆႉၼေႃႈ။ ႁဵတ်းၸိူင်ႉၼၼ်ဝႃႈ လီၵူဝ်ၼႃႇ။ ၵွပ်ႈပိူဝ်ႈၼၼ် ဢၼ်ႁဝ်းယွၼ်းဝႆႉၼႆႉၵေႃႈ ႁႂ်ႈယွၼ်းႁႂ်ႈဝူၼ်ႉၸွမ်း ယႃႇပေယွၼ်းၼႆ ယဝ်ႉၵေႃႈ ၵႂႃႇပႅတ်ႈၶိုၼ်းၼၼ်ႉၼေႃႈ။ လႆႈဝၼ်းၼိုင်ႈၵေႃႈ ၶႅၼ်းဝၼ်းၼိုင်ႈ၊ လႆႈလိူၼ်ၼိုင်ႈၵေႃႈ ၶႅၼ်းလိူၼ်ၼိုင်ႈၼၼ်ႉၼႃႇၼေႃႈ။ ၵၢၼ်ႁဝ်းယွၼ်းသိၼ်ယွၼ်းထမ်းၼၼ်ႉ ၵွပ်ႈပိူဝ်ႈၼၼ် ဢၼ်ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼၼ်ႉၼႆၵေႃႈ ႁဝ်းလႆႈမႃးလူႇၶဝ်ႈသွမ်းၽၵ်းသွမ်းၼႃႇ။ ဢၼ်ႁဝ်းမီးသိၼ်မီးထမ်းၼၼ်ႉၼႆၵေႃႈ ယႃႇပေယွၼ်းလွၵ်ႇလွၵ်ႇလၢႆလၢႆ။ သိၼ်ၼႆႉၵေႃႈ မုၼ်ၸဝ်ႈဢမ်ႇၸၢင်ႈပၼ်ၼင်ႇၵဝ်ႇၼေႃႈ။ ပေႃးပၼ်ၵေႃႉ ၵေႃႉၼိုင်ႈ 5 သဵၼ်ႇ 5 သဵၼ်ႇ မီးဢဝ်ၼေႃႈ။ မုၼ်ၸဝ်ႈမီး 227 တၵႃႇၶဝ် ဢဝ်ၵေႃႉ 5 သဵၼ်ႇ 5 သဵၼ်ႇၼႆႉ ႁၢႆမူတ်းယဝ်ႉလူးၼႆႉ မီးယဝ်ႉ။ လူဝ်ႇလႆႈႁဵတ်းဢဝ်ဝႃႈ ယႃႇပေယွၼ်းဢဝ်ဝႃႈ။ တၵႃႇၶဝ်ၼႆႉ ၸိူၵ်ႈယွၼ်းၼႃႇလူး ၼိပ်ႉပၢၼ်ႇၵေႃႈယွၼ်းဢဝ်ၼႄႇ။ မၢင်ပွၵ်ႈၶီႈၶၢၼ်ႉၼေႃႈ ဢဝ်ငိုၼ်းယွၼ်းၵေႃႈလႆႈ ၼိပ်ႉပၢၼ်ႇၼႆႉ မၼ်းလူဝ်ႇၵႂႃႇႁဵတ်းဢဝ်။ ပေႃးၵႂႃႇၼင်ႈတြႃး ပေႃးဢၢၼ်ႇႁူဝ် 1 ၼႃႇရီႇ 2 ၼႃႇရီႇ မၼ်းၸဵပ်းၼႃႇၼႆႉ။ တႃႇၵဝ်ဢဝ်ငိုၼ်းၼႆႉ ၵႂႃႇႁႃငိုၼ်းၼႆႉ ပၼ်ၼႆႉ ယင်းတေၶႅၼ်းၵႂႃႇၼေႃႈ ၼႆဝႃႈ။ ၵဝ်ပဵၼ်သိုၵ်းမႃး ၵဝ်ၵႂႃႇႁႃပူႇတႃႇမႃး ယင်းတုၵ်ႉၶ မၼ်းၼင်ႈတြႃးၼႆႉ။ တႃႇၵဝ်ယွၼ်းဢဝ်ၵေႃႈယဝ်ႉ ၽြႃးမုၼ်ၸဝ်ႈၵေႃႈ ပိူၼ်ႈပၼ်လႆႈလူးဝႃႈ တၵႃႇၵေႃႈ ပိူၼ်ႈယွၼ်းလႆႈလူးဝႃႈ ၼႆ သမ်ႉထၢင်ႇဝႃႈ မၼ်းမိူၼ်မၢၵ်ႇၽိၵ်ႉမၢၵ်ႇၶိူဝ်လႄႈ သိုဝ်ႉၵၼ်ဢဝ်လႆႈဝႃႈၼႆ။ တၵႃႇႁဝ်းၶဝ် မၢင်ၵေႃႉၵေႃႈ သမ်ႉဝူၼ်ႉၸိူင်ႉၼၼ်ၼင်ႇၵဝ်ႇၼေႃႈ။ မၵ်ႉၽူဝ်ႇၼိပ်ႉပၢၼ်ႇတႄႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ ဝႃႈတႄႉ ဢမ်ႇလူဝ်ႇႁဵတ်း လူဝ်ႇယွၼ်းဢဝ်ၵူၺ်း ႁဝ်းမီးငိုၼ်း ႁဝ်းၵေႃႈသိုဝ်ႉလႆႈ။ ပေႃးၵႂႃႇဝတ်ႉၵေႃႈ တၵႃႇၶဝ်ၵေႃႈယွၼ်းၼိပ်ႉပၢၼ်ႇ မုၼ်ၸဝ်ႈၵေႃႈပၼ်ၼိပ်ႉပၢၼ်ႇ မုၼ်ၸဝ်ႈၵေႃႈတေႁဵတ်းၸိူင်ႉၵႂႃႇ သဵၼ်ႈတၢင်းၼိပ်ႉပၢၼ်ႇ တေၵႂႃႇၸိူင်ႉၵေႃႈ မုၼ်ၸဝ်ႈဢမ်ႇမေႃ တၵႃႇၵေႃႈ တေႁဵတ်းၸိူင်ႉၵေႃႈ သမ်ႉပိုင်ႈဢိင်မုၼ်ၸဝ်ႈလႄႈ သမ်ႉပၼ် သမ်ႉယွၼ်းၼေႃႈ။ မုၼ်ၸဝ်ႈၵေႃႈသမ်ႉဢမ်ႇမီး တၵႃႇၵေႃႈသမ်ႉတေႁဵတ်းၸိူင်ႉလႂ် မၼ်းလႆႈဝႃႈ။ မိူၼ်မႅဝ်းသွင်တူဝ် ႁႂ်ႈၶဝ်ၵိၼ်ပႃဢႅပ်ႇၼၼ်ႉဝႃႈ ၶဝ်ဢမ်ႇၸၢင်ႈယႃႉဝႃႈ။ မိူၼ်လိင်းလႆႈမၢၵ်ႇဢုၼ်ဝႃႈ လႆႈမၢၵ်ႇပၢဝ်ႉဝႃႈ ႁႂ်ႈၶဝ်ၵိၼ် ႁဵတ်းၸိူင်ႉဢမ်ႇၸၢင်ႈၵိၼ်ဝႃႈ။ ၼိပ်ႉပၢၼ်ႇၵႂႃႇတၢင်းဢွၵ်ႇ သမ်ႉဢွၵ်ႇၵႂႃႇတၢင်းတူၵ်းလူး။ ယိုၼ်ႈမိုဝ်းၸူးၵၼ်ၼႆႉ ဢမ်ႇထူပ်းၽေးပွၵ်ႈဝႃႈ။ ပေႃးမၼ်းယွၼ်းငၢႆႈလႆႈငၢႆႈၸိူင်ႉၼၼ်ၼၼ်ႉ မိူင်းတႆးႁဝ်း မိူင်းထႆး မိူင်းမၢၼ်ႈ မိူင်းပုတ်ႉထသႃႇသၼႃႇ တီႈဢၼ်မေႃယွၼ်းၼၼ်ႉ ၵႂႃႇၵၼ်မူတ်းယဝ်ႉဢႃႈ ဢမ်ႇမီးယဝ်ႉဢႃႈ။ ဝၢၼ်ႈႁူဝ်တႅၼ်ၼႆႉၵေႃႈ ႁၢမ်းမူတ်းယဝ်ႉ ပိူၼ်ႈၵႂႃႇၼိပ်ႉပၢၼ်ႇၵၼ်မူတ်းယဝ်ႉၼေႃႈ။ မၼ်းယွၼ်းလႆႈဝႃႈ။ ပေႃးၵႂႃႇၼွၼ်းဝတ်ႉၼွၼ်းဝႃးၼႆ သမ်ႉလႆႈၼိပ်ႉပၢၼ်ႇႁႃႉၼႆ ဢမ်ႇၸႂ်ႈၼင်ႇၵဝ်ႇဢႃႈ။ ပေႃးပဵၼ်ၼၼ်တႄႉ ပေႃးၵႂႃႇၼွၼ်းဝတ်ႉလႆႈ မၵ်ႉတြႃး ၽူဝ်ႇတြႃး ဝႃႈၼၼ် ပဵၼ်မႅဝ်းပဵၼ်မႃလႆႈမူတ်းယဝ်ႉဢႃႈ ၼေႃႈ။ မႃမီးၼမ်ၼႃႇၼေႃႈ ၼႂ်းဝတ်ႉၼႂ်းဝႃးၵေႃႈ မႅဝ်းၵေႃႈမီးယူႇ။ ၶဝ်ၵေႃႈၼွၼ်းဝတ်ႉ တင်းဝၼ်းတင်းၶိုၼ်းၼေႃႈ ၼွၼ်းၼမ်လိူဝ်ႁဝ်းထႅင်ႈၵွၼ်ႇၼေႃႈ။ ႁဝ်းၼႆႉ မၢင်ပွၵ်ႈၵႂႃႇယွၼ်းသိၼ်ၵၼ်ၼႃႇ ပေႃးတႃၸၢႆးၵႂႃႇၼႂ်းၼႃး ဝူဝ်းၶဝ်ႈသူၼ်ၼႆႉ ပေႃးၼႅတ်ႈ လူဝ်ႇၼႅတ်ႈၵႂႃႇလူး ပေႃးဢမ်ႇၼႅတ်ႈၵေႃႈ သူပ်းပေႃးလူဝ်ႇႁွင်ႉၼၼ်ႉၼႃႇ။ ဢဝ်ၸိုဝ်ႈမၼ်းၵၼ်ၼႃႇ ယွၼ်းသိၼ်ၼႆႉၼေႃႈ။ ပေႃးႁၼ်ယိူၼ်ႉလႆႈလူး ၼႅတ်ႈပွၵ်ႈမႃးႁိူၼ်းၼၼ်ႉၼႃႇ။ မၼ်းၸႂ်ႈၸိူင်ႉၼၼ်ဝႃႈ လူဝ်ႇလႆႈႁဵတ်းဢဝ်ဝႃႈ ၵၢၼ်တြႃးၼႆႉ။ ၵၢၼ်ၵုသူဝ်ႇတၢင်းလီၵေႃႈ ၼင်ႇၼၼ်ၼင်ႇၵဝ်ႇ ပေႃးႁဝ်းမေႃႁဵတ်းၵေႃႈ မေႃလႆႈဝႃႈ။ ၵၢၼ်သိၼ် သီႇလ ႁႃႈသဵၼ်ႈၼၼ်ႉၼႆႉၵေႃႈ ႁဝ်းဢမ်ႇလူဝ်ႇယွၼ်းတီႈမုၼ်ၸဝ်ႈၵေႃႈလႆႈဝႃႈ ပေႃးႁဝ်းၵႂႃႇႁၼ်ၵမ်းလႂ် ဝႄႈၵမ်းၼၼ်ႉၵမ်းလဵဝ်ဝႃႈ။ ႁဝ်းမေႃမီးၸႂ်ဢီးလူ မဵတ်ႉတႃႇၵရုၼႃႇ မိူၼ်ၼင်ႇႁၵ်ႉပေႃႈႁၵ်ႉမႄႈ ဢီးလူမိူၼ်ၼင်ႇ ဢီးလူလုၵ်ႈႁဝ်း တႃႇႁဝ်းတေပေႃႉတေဝုပ်ႉတေတီၵေႃႈ ဢမ်ႇငၢႆႈငၢႆႈၼၼ်ႉၼႃႇ။ ပေႃးႁၼ်သတ်ႉတဝႃႇၼႆႉ ႁဝ်းၵေႃႈႁၵ်ႉတူဝ်ၵူဝ်တၢႆမိူၼ်ႁဝ်းၼင်ႇၵဝ်ႇဝႃႈ။ ဢဝ်မၼ်းမီးဝႃႈၼၼ်ၼႃႇ ဢဝ်မၼ်းယႃႇဝႃႈၼၼ်ၼႃႇၼေႃႈ။ မီးဢၼ်လႂ်ၵေႃႈ သုင်းၵိၼ်ဢၼ်ၼၼ်ႉၵႂႃႇၼၼ်ႉၼႃႇ။ ဢၼ်ၼၼ်ႉၼႆႉ လွတ်ႈလႅဝ်းလိူဝ်ပိူၼ်ႈဝႃႈ။ ၵွပ်ႈပိူဝ်ႈၼၼ် ၵၢၼ်ႁဝ်းလႆႈမႃးထွမ်ႇတြႃး ဢၼ်ၼႆႉႁဝ်းဝႃႈ ၸိမ်းတူၺ်းၵိူဝ်မၼ်းဢွၼ်တၢင်းၼေႃႈ။ မိူဝ်ႈပႆႇထိုင်လွၼ်ႉလိူဝ်ၼၼ်ႉ ၵၢၼ်ႁဝ်းတေၽိုၵ်းၵိူတ်ႇပဵၼ်ၵူၼ်းၼႆႉ ႁဝ်းတေလႆႈႁူႉၸၵ်းၵူၼ်း။ ပေႃးႁဝ်းၵိူတ်ႇမႃးပဵၼ်ၵူၼ်း ႁဝ်းဢမ်ႇႁူႉၸၵ်းၵူၼ်းၼႆ ပွင်ႇဝႃႈႁဝ်းဢမ်ႇပဵၼ်ၵူၼ်းဝႃႈ။ တေလႆႈဝႃႈၸိူင်ႉႁိုဝ်လႃႇ ပေႃးႁၼ်မႅဝ်း ပေႃးႁၼ်ၵႆႇၶႂ်ႈၵိၼ်ၵႆႇ ပိူၼ်ႈႁွင်ႉဝႃႈပဵၼ်ၵူၼ်းမႃဝႃႈ။ ႁၼ်ၵႆႇလိပ်းလိပ်းၼႃႇ ပေႃးႁၼ်ပႃၶႂ်ႈၵိၼ်ပႃ ႁွင်ႉဝႃႈၵူၼ်းမႅဝ်းဝႃႈ။ ပေႃးႁၼ်ဝူဝ်းၶႂ်ႈၵိၼ်ဝူဝ်း ပိူၼ်ႈႁွင်ႉဝႃႈၵူၼ်းသိူဝ်ဝႃႈ။ သိူဝ်မၵ်ႉဝူဝ်းလူးၼေႃႈ။ ၼႆႉပိူၼ်ႈႁွင်ႉဝႃႈပဵၼ်ၵူၼ်းသိူဝ် ၵူၼ်းမႅဝ်းၼႆဝႃႈ။ လွင်ႈတၢင်းၵိၼ် လွင်ႈတၢင်းဝႃႈၼၼ်ႉၵေႃႈ မၼ်းပဵၼ်ၸိူင်ႉၼၼ်ၵႃႈ ႁဝ်းဝႃႈ ၵူၼ်းၼႆႉ မၼ်းပဵၼ်ၸိူင်ႉၼၼ်ဝႃႈ။ ၵႂၢမ်းထႆးၼႆႉ ႁွင်ႉဝႃႈ ၵူၼ်းလေႃးလႄးၵၼ်ၼၼ်ႉၼႃႇ ႁဵတ်းလီယဝ်ႉ ႁဵတ်းႁၢႆႉဝႃႈ။ ပေႃးႁဵတ်းလီယဝ်ႉ ႁဵတ်းႁၢႆႉ ပေႃးၵႂၢမ်းတႆးႁဝ်းၼႆႉ မၼ်းၸၢင်ႈလၢတ်ႈၸိူဝ်း တူဝ်သွင်တိၼ် ၵိၼ်ၶဝ်ႈသုၵ်း ၼွၼ်းၼႂ်းၽႃႈ လုၵ်ႉၸဝ်ႉယဝ်ႉ လုၵ်ႉလၢတ်ႈ တိုၼ်ႇမႃးယဝ်ႉ သုၵ်ႈၼႃႈၶီၶဵဝ်ႈ။ ပေႃးၶၢၼ်ႉၵေႃႈ ၼွၼ်းထႅင်ႈ ပေႃးဢမ်ႇၶၢၼ်ႉၵေႃႈ ၵႂႃႇႁဵတ်းၵၢၼ်ၼၼ်ႉၼႃႇ။ ပေႃးၵၢင်ၶိုၼ်းမႃးၵေႃႈ လူဝ်ႇၼွၼ်း ၸိူင်ႉၼႆၵူၺ်းဝႃႈ။ တူဝ်သွင်တိၼ် ၵိၼ်ၶဝ်ႈသုၵ်း ၼွၼ်းၼႂ်းၽႃႈ လုၵ်ႉၸဝ်ႉယဝ်ႉ လုၵ်ႉလၢတ်ႈ တိုၼ်ႇမႃးယဝ်ႉ သုၵ်ႈၼႃႈၶီၶဵဝ်ႈ။ ဢၼ်ႁဵတ်းၵၢၼ်ၵေႃႈ ၵႂႃႇႁဵတ်းၵၢၼ် ႁဵတ်းၵၢၼ်ၵေႃႈ ၼွၼ်းဝၼ်းထႅင်ႈ ႁဵတ်းၸိူင်ႉၼႆၵူၺ်းဝႃႈ။ ၵႂၢမ်းပႃႇလိတႄႉ ႁွင်ႉဝႃႈ မၼုသ ၵေႃႉၽူႈၸႂ်လီ ဝႃႈၵူၼ်းၼႆႉ ႁၼ်သတ်ႉတဝႃႇ တင်းမူတ်းတင်းသဵင်ႈ တင်ႈတႄႇမူတ်ႉပူၵ်ႇမူင်ႈမႅင်း တေႃႇထိုင်တူဝ်ၸၢင်ႉၼၼ်ႉ ဢီးလူမိူၼ်ၼင်ႇ ဢီးလူလုၵ်ႈႁဝ်းဝႃႈ ႁၵ်ႉမိူၼ်ၼင်ႇ ႁၵ်ႉပေႃႈႁၵ်ႉမႄႈဝႃႈ။ ဢၼ်ၼႆႉ ၸင်ႇတေႁွင်ႉဝႃႈ ပဵၼ်မၼုသဝႃႈ။ ၵမ်းၼႆႉ ႁဝ်းပဵၼ်မၼုသယဝ်ႉၼႆ ႁဝ်းသမ်ႉတေလႆႈၽိုၵ်းပဵၼ်ၵူၼ်းပုတ်ႉထသႃႇသၼႃႇဝႃႈ။ ၵူၼ်းပုတ်ႉထသႃႇသၼႃႇ သမ်ႉပဵၼ်ႁိုဝ်ဝႆႉ။ တေလႆႈၼုင်ႈၶူဝ်းၶၢဝ်ၶူဝ်းပိူၵ်ႇ ၶိုၼ်ႈဝတ်ႉၶိုၼ်ႈၵျွင်းႁႃႉ၊ တေလႆႈမီးတဵၼ်းမွၵ်ႇယႃႈလႄႈ မႃးယွၼ်းသိၼ်ယွၼ်းပွၼ်း ႁႂ်ႈပဵၼ်ၵူၼ်းပုတ်ႉထသႃႇသၼႃႇႁႃႉ။ ဢမ်ႇၸႂ်ႈၸိူင်ႉၼၼ်မႃး ၵူၼ်းပုတ်ႉထသႃႇသၼႃႇ။ ၵူၼ်းႁဝ်းၵမ်ႈၼမ်ၼႆႉ မၼ်းယုမ်ႇယမ်ပုတ်ႉထသႃႇသၼႃႇၼႆႉ မၢင်ပွၵ်ႈၵေႃႈ မၼ်းယုမ်ႇယမ်ၸွမ်းၸိူဝ်ႉၶိူဝ်းဝႃႈ၊ မၢင်ပွၵ်ႈၵေႃႈ မၼ်းယုမ်ႇယမ်ၸွမ်းၽိင်ႈထုင်းဝႃႈ၊ မၢင်ပွၵ်ႈၵေႃႈ မၼ်းယုမ်ႇယမ်ၸွမ်းလိၵ်ႈၼႂ်းမၵ်ႉၽုင်တိၼ်ႇၵူၺ်းဝႃႈ။ ပေႃးပိူၼ်ႈၵိူတ်ႇမႃး သူပဵၼ်သင် ပုတ်ႉထသႃႇသၼႃႇ ပိူၼ်ႈၵေႃႈမၢႆဝႆႉဝႃႈ ပဵၼ်ပုတ်ႉထသႃႇသၼႃႇၼႆၵူၺ်းဝႃႈ။ ပုတ်ႉထသႃႇသၼႃႇ ဢၼ်ၸႅတ်ႈၼၼ်ႉ ပုတ်ႉထသႃႇသၼႃႇ ဢၼ်ဝႃႈၼၼ်ႉ ပုတ်ႉသတိတိ ဢေႇတေၼႃႇတိ ပုတ်ႉထေႃး ဝႃႈ ႁၼ်ဢၼ်ၸႅင်ႈလႅင်း တီႈၵတ်းယဵၼ်ဝႃႈ ပုတ်ႉထ ဢၼ်ဝႃႈၼၼ်ႉ။ တုၵ်ႉၶ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈ ဢဝ်တင်ႈတႄႇၸိၵ်းႁူဝ် တေႃႇပၢႆတိၼ်ၼႃႇ ဢမ်ႇၶႂ်ႈထဝ်ႈၵေႃႈထဝ်ႈ ဢမ်ႇၶႂ်ႈပဵၼ်ၵေႃႈပဵၼ် ဢမ်ႇၶႂ်ႈတၢႆၵေႃႈတၢႆဝႃႈ။ ၸႃႇတိတုၵ်ႉၶႃႇ ၸရႃႇတုၵ်ႉၶႃႇ ပျႃႇထိပိတုၵ်ႉၶႃႇ မရၼပိတုၵ်ႉၶႃႇဝႃႈ။ ၵၢၼ်ၵိူတ်ႇၶိုၼ်ႈမႃးၼႆႉ ပဵၼ်တုၵ်ႉၶ ဝႃႈ။ တၵႃႇႁဝ်းၸင်ႇဝႃႈ တုၵ်ႉၶဝႃႈ။ တုၵ်ႉၶၸိူင်ႉႁိုဝ်လႃႇ လွင်ႈဝႃႈတူၺ်းလူး။ ပဵၼ်ၸိူင်ႉႁိုဝ် တုၵ်ႉၶလႃႇ။ ၸႃႇတိတုၵ်ႉၶ ဢၼ်ၽြႃးပဵၼ်ၸဝ်ႈဝႃႈၼၼ်ႉ ဢၼ်ၵူၼ်းယၢမ်ႈဢုမ်တွင်ႉၼၼ်ႉ တုၵ်ႉၶ ဢမ်ႇတုၵ်ႉၶ ပေႃးတွင်ႉယႂ်ႇမႃးၼႆႉ ဢုမ်ၶၢဝ်းတၢင်း 8 လိူၼ် 9 လိူၼ် ႁိုဝ် ၵူၼ်းဢုမ်မၼ်းတုၵ်ႉၶဝႃႈ။ ပေႃးၵူၼ်းယူႇၼႂ်းတွင်ႉ ၸင်ႇတေတုၵ်ႉၶလႄႈၼၼ်ႉ။ ၽြႃးပဵၼ်ၸဝ်ႈဝႃႈၼႆႉ တၢင်းတၢႆ ယႃႇပေၵူဝ်ဝႃႈ။ ၵမ်းယူႇယူႇ တိုၵ်ႉဢုပ်ႇၵၼ်ၸိူင်ႉၼႆ ၵႂႃႇပဵၼ်သင်ဢမ်ႇႁူႉဝႃႈ။ ၵမ်းၼွၼ်းလပ်းလူတ်ႈၵႂႃႇၵေႃႈမီး တၢႆၼႆဝႆႉၼႃႇ။ ဢၼ်လီၵူဝ်ၼႃႇၼႆႉ တႃႇတေၵိူတ်ႇထႅင်ႈဝႃႈ ၶၢဝ်းတၢင်း 9 လိူၼ်ၼႆႉ ဢမ်ႇငၢႆႈငၢႆႈလူး။ ယူႇၼႂ်းတွင်ႉၼႆႉ ဢမ်ႇၸၢင်ႈသၼ်ႇ ဢမ်ႇၸၢင်ႈႁွင်ႉ ဢမ်ႇၸၢင်ႈႁႆႈ ပဵၼ်ၼႃးလၢႆးလိပ်းဝႃႈၼၼ်ႉ ယူႇၼႂ်းတွင်ႉၼၼ်ႉ။ ပေႃးႁဝ်းၵိၼ်ဢၼ်ၶႅင်ၵႂႃႇၼႆႉ မိူၼ်မၢၵ်ႇႁိၼ်ၵႂႃႇတဵင်ႇဝႆႉၼိူဝ်ၶဝ်ဢႃႈ။ ပေႃးႁဝ်းၵိၼ်ဢၼ်သႅပ်ႇ ဢၼ်မႆႈ ဢၼ်ႁွၼ်ႉသမ်ႉ မိူၼ်ၼင်ႇဢဝ်ၾႆးၵႂႃႇသုမ်ႇဢႃႈ။ ၶၢၼ်ၸႂ်တႄႉၼၼ်ႉဝႃႈ ယူႇၼႂ်းတွင်ႉၼႆႉ ဢမ်ႇၸႂ်ႈဝႃႈ ဝၼ်းသွင်ဝၼ်းလူးၼႆႉ။ မိူၼ်တၵႃႇၶဝ်ၼင်ႈမိူဝ်ႈလဵဝ်ၼႆႉ ယင်းဢမ်ႇထိုင်ၼႃႇလီႇ ပေႃးၶႃၶိုၼ်ႈၼၼ်ႉၼႃႇ ပေႃးၶႂ်ႈၽိုၼ်ႉၼၼ်ႉၼႃႇၼေႃႈ ပေႃးၼေႃႈ။ ၸႃႇတိတုၵ်ႉၶဝႃႈၼၼ်ႉ။ ၸရႃႇတုၵ်ႉၶၼႆႉ ဢမ်ႇၸႂ်ႈဝႃႈ ဢသၢၵ်ႈႁဝ်းၵႄႇႁဝ်းထဝ်ႈမႃး 60 70 ၵွႆးဝႃႈထဝ်ႈ ဢမ်ႇၸႂ်ႈဝႃႈ။ မၼ်းၵိူတ်ႇမႃးဝၼ်းၵေႃႈထဝ်ႈဢဝ်ဝႃႈ။ မၼ်းထဝ်ႈလိူဝ်ၵူၼ်းယူႇၼႂ်းတွင်ႉဝႃႈ ၼေႃႈ။ ၵူၼ်းၵိူတ်ႇမႃးဝၼ်းၼိုင်ႈၼၼ်ႉ ထဝ်ႈလိူဝ်ၵူၼ်းဢၼ်တိုၵ်ႉယူႇၼႂ်းတွင်ႉယူႇဢႃႈ။ ဢၼ်ၵူၼ်းယူႇၼႂ်းတွင်ႉ မၼ်းတိုၵ်ႉၼုမ်ႇလိူဝ်ဢၼ်ၵူၼ်းၵိူတ်ႇမႃး။ ႁဵတ်းသင်လႄႈဝႃႈပဵၼ်တုၵ်ႉၶလႃႇ လုၵ်ႈဢွၼ်ႇ။ မိူဝ်ႈမၼ်းၶႂ်ႈၵိၼ်တွင်ႉမႆႈ မၼ်းၸၢင်ႈလၢတ်ႈၵမ်းလူးၼေႃႈ။ မႄႈၶႂ်ႈၵိၼ်ၼူမ်း မၼ်းဝႃႈလႆႈလူး ၸႂ်ႈႁိုဝ်။ မၼ်းႁႆႈ ၵွပ်ႈပိူဝ်ႈတွင်ႉမႆႈ ၶႂ်ႈယၢၵ်ႇၼူမ်းၼႆႁႆႈ။ ပေႃးႁႆႈယဝ်ႉၼႆၵေႃႈ မႄႈလူဝ်ႇပၼ်ၵိၼ်ၼႃႇ။ ပေႃးၵိၼ်ၵႂႃႇၵိၼ်မႃးၼႆႁမ်ႉ ၶီႈယဵဝ်ႈၵမ်းၼႆႉ ယူႇယၢပ်ႇၵမ်းၼႆႉႁမ်ႉ။ ပေႃးတေဝႃႈ မိူဝ်ႈလဵဝ်ၼႆႉ ၶီႈယဵဝ်ႈ မၼ်းၸၢင်ႈလၢတ်ႈၼႃႇ လိူဝ်သေလူဝ်ႇႁႆႈၵူၺ်းၼႃႇ။ မၼ်းၸင်ႇတေႁႆႈ ယူႇယၢပ်ႇဢဝ်လူး။ တွၼ်ႈႁဝ်းၼင်ႈလၢႆလၢႆ ၸိူင်ႉၼႆၵူၺ်းၼႆႉ ႁဝ်းယင်းၸဵပ်းလူးၼေႃႈ။ ဢၼ်လုၵ်ႈဢွၼ်ႇၼႆႉ ၼင်ႈတဵင်ၶီႈတဵင်ယဵဝ်ႈ ၶၼ်တုၵ်ႉၶၼေႃႈ။ ဢၼ်ၼၼ်ႉဝႃႈ တုၵ်ႉၶဝႃႈ ၼၼ်ႉပဵၼ်လုၵ်ႈဢွၼ်ႇၵေႃႈ ၶၢၼ်ၸႂ်ပေႃးၵႃႈႁိုဝ်ဝႃႈ ဢမ်ႇၸၢင်ႈၽိုၼ်ႉ ဢမ်ႇၸၢင်ႈၶွမ်ႈ ဢမ်ႇၸၢင်ႈၸဵတ်ႉႁင်းၵူၺ်းလူး။ ၵိူတ်ႇမႃးဝၼ်းၵေႃႈ တုၵ်ႉၶဝၼ်း၊ ၵိူတ်ႇမႃး 10 ဝၼ်းၵေႃႈ တုၵ်ႉၶ 10 ဝၼ်း၊ ၵိူတ်ႇမႃးလိူၼ်ၵေႃႈ တုၵ်ႉၶလိူၼ်ဝႃႈ။ တုၵ်ႉၶယွၼ်ႉပိူဝ်ႈသင်ၼႃႇ မၼ်းၽိုၵ်းၶွမ်ႈမိူဝ်ႈၵမ်းၼႆႉ။ မိူဝ်ႈၼၼ်ႉၼႆႉ မၼ်းၼွၼ်းငၢႆဝႆႉၵူၺ်းလူး မၼ်းဢမ်ႇၸၢင်ႈႁဵတ်းသင်ၼႃႇ။ ၵမ်းၼႆႉ မၼ်းၽိုၵ်းၶွမ်ႈမိူဝ်ႈ ၵႃႈၸူဝ်ႈတေၶွမ်ႈလႆႈၵေႃႈ ၸႂ်ႉၶၢဝ်းယၢမ်းပဵၼ်ၵႃႈႁိုဝ်ၼေႃႈ။ ၵမ်းၼႆႉ ပေႃးၽိုၵ်းၶွမ်ႈယဝ်ႉၼႆ သမ်ႉၽိုၵ်းၵၢၼ်းၼႃႇ ၵမ်းၼႆႉ။ ပေႃးၽိုၵ်းၵၢၼ်းယဝ်ႉ သမ်ႉၽိုၵ်းပႆ ၽိုၵ်းပႆ ၽိုၵ်းဢုပ်ႇ ၽိုၵ်းလၢတ်ႈၵႂၢမ်း။ ၵမ်းၼႆႉ ထိုင်မိူဝ်ႈလဵၵ်ႉလဵၵ်ႉမႃးၼႆႉၼႃႇ ပေႃးမၢင်ၵေႃႉ ပိူၼ်ႈၵႆႉမႃးၶၢႆၶွင်လုၵ်ႈဢွၼ်ႇၼၼ်ႉ ၶဝ်ႁူႉၼႆႉ ပေႃးမီးမႃး တူတ်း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 ၼႆၼႆႉ မၢင်ၵေႃႉ ပေႃႈမႄႈ ပေႃးၶႂ်ႈလၵ်ႉဢဝ်လုၵ်ႈၶဝ် ထႅပ်းၵၢၵ်ႇသေႃးဝႆႉၼႂ်းႁိူၼ်းၼၼ်ႉၼေႃႈ။ ၶွင်လုၵ်ႈဢွၼ်ႇလဵၼ်ႈၼႃႇ မၼ်းဢမ်ႇၸႂ်ႈၶွင်ၵူၼ်းထဝ်ႈလဵၼ်ႈၼၼ်ႉၼေႃႈ။ ပေႃးသိုဝ်ႉဢမ်ႇလူဝ်ႇသဵင်ႈငိုၼ်းၼႆႉ မိူဝ်ႈၼႆႉသိုဝ်ႉ မိူဝ်ႈၽုၵ်ႈပေႃးၵွႆယဝ်ႉၼႆႉ မိူဝ်ႈၽုၵ်ႈပေႃးလူဝ်ႇသိုဝ်ႉထႅင်ႈၼႆႉ။ ၵူၼ်းဢၼ်မီးလုၵ်ႈၼႆႉ လီၸင်းၼႃႇဝႃႈ ၵူၼ်းၶၢႆၶူဝ်းယွႆႈၼၼ်ႉ ပေႃးၶဝ်ႈမႃးၼႂ်းဝၢၼ်ႈ ၶႂ်ႈလိုပ်ႈလိပ်းဝႃႈ ပေႃးၺႃးမိူဝ်ႈလိုပ်ႈ ပေႃးၺႃးလုၵ်ႈဢွၼ်ႇ ႁၼ်ၼမ်ႁႆႈထႅင်ႈ ၵႃႈလႆႈသိုဝ်ႉဝၼ်းဝႃႈ။ ဢၼ်ၼႆႉပဵၼ်လုၵ်ႈဢွၼ်ႇၵေႃႈ မၼ်းၸိူၵ်ႈၶွင်လုၵ်ႈဢွၼ်ႇၼၼ်ႉၼႃႇၼေႃႈ။ ၵေႃႈၼႆ ပေႃးပဵၼ်ဝၢဝ်ႇပဵၼ်သၢဝ်မႃးၵေႃႈ မဵဝ်းဢၼ်ၸိူၵ်ႈဝၢဝ်ႇၸိူၵ်ႈသၢဝ်ၼၼ်ႉၼႃႇၼေႃႈ။ မၢင်ပွၵ်ႈ ပေႃႈမႄႈဢမ်ႇပဵၼ်ၸႂ်လုၵ်ႈ မႃးလွင်ႈဢမ်ႇပဵၼ်ၸႂ်ၶႄႇဝႃႈ။ ပေႃႈမႄႈသမ်ႉၸိူၵ်ႈၵေႃႉၼိုင်ႈ လုၵ်ႈသမ်ႉၶႂ်ႈလႆႈၵေႃႉၼိုင်ႈဝႃႈ။ ၼႆႉၵေႃႈတုၵ်ႉၶၼေႃႈ။ ဢၼ်ပေႃႈမႄႈၸိူၵ်ႈ လုၵ်ႈသမ်ႉဢမ်ႇၸိူၵ်ႈဝႃႈ။ ဢၼ်လုၵ်ႈၸိူၵ်ႈ ပေႃႈမႄႈသမ်ႉဢမ်ႇၸိူၵ်ႈဝႃႈ။ ပေႃႈမႄႈတႄႉၵေႃႈ ၶႂ်ႈလိူၵ်ႈဢဝ်ဢၼ် ၼႃႈတီႈလၵ်းထၢၼ်ပိူၼ်ႈမီး ႁဝ်းမီးပဵင်းၵၼ်ၼၼ်ႉၼႃႇၼေႃႈ။ လုၵ်ႈသမ်ႉမၼ်းပဵၼ်ၸိူင်ႉၼၼ်ၼေႃႈ မၼ်းသမ်ႉတူၺ်းႁၢင်ႈလီၼႃႇၼေႃႈ။ မၼ်းပေႃးတူၺ်းဢၼ်တၢင်းၼႃႈလူးၼေႃႈ။ ဢၼ်ၼႆႉမၼ်းႁၢင်ႈလီၸင်ႇၶႂ်ႈလႆႈၼႃႇ ပေႃးဢမ်ႇႁၢင်ႈလီဢမ်ႇၶႂ်ႈလႆႈလူး။ ၵွပ်ႈပိူဝ်ႈၼၼ်ၼႃႇ မႃးလွင်ႈဢမ်ႇပဵၼ်ၸႂ်ၶႄႇ ပေႃႈမႄႈဢမ်ႇပဵၼ်ၸႂ်လုၵ်ႈဝႃႈ။ ၵေႃႈၼႆ ထိုင်တီႈတႄႇၼႃႈႁေႃတေႃႇႁိူၼ်းမႃး ယူႇၸွမ်းၵၼ်သွင်ၵေႃႉ မိူဝ်ႈမႂ်ႇမႂ်ႇ ပီသွင်ပီတႄႉၵေႃႈပျေႃႇ။ ၵေႃႈၼႆ ႁိုင်ပဵၼ်ႁိုင်မႃး ၶီႈၽိတ်းၵၼ်မႃး ၵမ်းၼႆႉ ပေႃးၵႂႃႇႁဵတ်းၶိူၺ်ပိူၼ်ႈ ၶီႈၶၢၼ်ႉၵေႃႈပိူၼ်ႈၸင်းဢႃႈ၊ ၵႂႃႇႁဵတ်းပႂ်ႉပိူၼ်ႈ ၶီႈၶၢၼ်ႉၵေႃႈပိူၼ်ႈၸင်းဢႃႈ။ ပိူၼ်ႈဝႃႈ ပေႃးၶႂ်ႈၵိၼ်ႁႅင်းလုၵ်ႈၸၢႆးၼႆ လူဝ်ႇႁၵ်ႉလုၵ်ႈပႂ်ႉဝႃႈ၊ ပေႃးၶႂ်ႈၵိၼ်ႁႅင်းလုၵ်ႈယိင်းၼႆ လူဝ်ႇႁၵ်ႉလုၵ်ႈၶိူၺ်ဝႃႈ ၼႃႇ တွင်းဝႆႉ။ ပေႃးႁၵ်ႉၼႆ လူဝ်ႇႁၵ်ႉၸိူင်ႉၼၼ်ဝႃႈ။ ၵမ်းၼႆႉ ယူႇယူႇမႃး ၵႆႉၽိတ်းၵၼ် လူဝ်ႇမီးလုၵ်ႈၵေႃႈၼႃႇ၊ ၵမ်းၼႆႉ ၵေႃႉလဵဝ် မၼ်းၵႆႉၽိတ်းၵၼ်ၼေႃႈ။ ႁဵတ်းၵႂႃႇႁဵတ်းမႃး မၼ်းဢမ်ႇၸႂ်ႈၵေႃႉလဵဝ်ၼႃႇ။ မီးလၢႆသူပ်းလၢႆပၢၵ်ႇမႃးၵေႃႈ တုၵ်ႉၶ ၵမ်းၼႆႉ ႁဵတ်းၵႂႃႇႁဵတ်းမႃး ဢမ်ႇၸၢင်ႈႁဵတ်းၸိူဝ်းမိူင်းထႆးၼႆဝႃႈ။ ၵမ်းၼႆႉ ၵူၼ်းထဝ်ႈမႃးလူး လဵင်ႉလုၵ်ႈၵေႃႈ ဢမ်ႇၵႃးလဵင်ႉလၢၼ် လဵင်ႉလၢၼ်ဢမ်ႇၵႃးလဵင်ႉလႅၼ်ၼႃႇ။ ပေႃးဢမ်ႇလဵင်ႉၵေႃႈ သမ်ႉဢမ်ႇလႆႈႁိုင် ပိူၼ်ႈၵႆႉသူင်ႇငိုၼ်းမႃးပၼ်ယူႇၼေႃႈ။ သႅၼ်သွင်သႅၼ် ဢဝ်ၶႅၼ်းၼိုင်ႈၼိုင်ႈၼေႃႈ။ ဢမ်ႇတူၺ်းၵေႃႈ သမ်ႉပဵၼ်လၢၼ်ၼေႃႈ ၵႃႈလႆႈတူၺ်းယူႇ။ ႁဝ်းပွင်ႇဢိတ်းၼိုင်ႈဢႃႈ တွင်ႉမၼ်းၸဵပ်းဢႃႈ မိူဝ်ႈၶူဝ်းၵေႃႈ မၼ်းဢမ်ႇၶႂ်ႈမီးဢႃႈ ၼႆ ပေႃးတေယွၼ်းငိုၼ်းၵမ်းသိုဝ်ႈ ဢမ်ႇႁတ်းယွၼ်းၼေႃႈ။ လုၵ်ႈဢွၼ်ႇၶဝ်ၵေႃႈႁူႉ ဢမ်ႇပဵၼ်သင်မႄႈ ႁဝ်းတေသူင်ႇငိုၼ်းမိူဝ်းၵူၺ်း သႅၼ်သွင်သႅၼ် သၵ်းသၢႆၼိုင်ႈဢၼ်ၼႃႇ။ ၵေႃႈယင်းၶႅၼ်းၼေႃႈ မၢင်ၵေႃႉမၼ်းဢမ်ႇပဵၼ်ၸိူင်ႉၼၼ် မၢင်ၵေႃႉၼႆႉ ၵႂႃႇၵေႃႈယွၼ်းငိုၼ်းၵႂႃႇ ၶၢႆႁႆႈၶၢႆသူၼ်ၶၢႆၼႃးၵႂႃႇ ထိုင်တီႈပွၵ်ႈမႃး သမ်ႉမႃးဢဝ်ၵႃႈၵႃး ထႅင်ႈဢၼ်ၼၼ်ႉၶိုၵ်ႉၼေႃႈ။ ဢၼ်မၼ်းၶႅၼ်းၼႆႉ မၼ်းယူႇတီႈဝၢၼ်ႈတီႈၶူင်ႁဝ်း မၼ်းတိတ်းယၢင်ႈၼႆ သၵ်းသႃႇၼၼ်ႉၼႆ။ ပေႃးၵႂႃႇတီႈပိူၼ်ႈၵေႃႈယဝ်ႉဢႃႈ လိုမ်းဝၢႆးၵႂႃႇဢိတ်းၼိုင်ႈဢႃႈ။ ပေႃးမၼ်းတေမႃးမိူဝ်ႈလႂ်ၼႆႉ ပေႃးၶႂ်ႈမႆႈၸႂ်ဝႆႉဢႃႈ ဢူဝ်း ၵဝ်ၼႆႉ တေႁဵတ်းႁိုဝ်ၼႆၼႆႉ ၼႃႈၵဝ်ပေႃးယဝ်ႉဢႃႈ ႁူဝ်ၼိုင်ႈဢႃႈဝႃႈ ပေႃးမႃးၼႆႉ ထႅင်ႈႁူဝ်ယဝ်ႉယဝ်ႉ။ ပေႃးလုၵ်ႈလိူဝ်ၵမ်းၵေႃႈ ဢပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး ၼၼ်ႉၼႃႇ။ ဢၼ်ႁဝ်းဢမ်ႇၸိူၵ်ႈဢမ်ႇႁၵ်ႉဢမ်ႇမၵ်ႉ ဢၼ်လိူဝ်ၵမ်းဝႃႈယၢပ်ႇ ႁႂ်ႈယူႇၸမ်ႁဝ်းၵေႃႈ တုၵ်ႉၶဝႃႈ။ ဢၼ်သမ်ႉဝႃႈယၢပ်ႇ ဝႃႈငၢႆႈ ထွမ်ႇၵႂၢမ်းငၢႆႈၼၼ်ႉ ၵေႃႈယူႇၸွမ်းပိူၼ်ႈၵေႃႈ သမ်ႉပဵၼ်တုၵ်ႉၶၼင်ႇၵဝ်ႇဝႃႈ။ လုၵ်ႈႁဝ်းပေႃးဝႃႈငၢႆႈၼႆၵေႃႈ တုၵ်ႉၶ၊ ဝႃႈယၢပ်ႇၵေႃႈ တုၵ်ႉၶၼင်ႇၵဝ်ႇဝႃႈ။ ၵွပ်ႈပိူဝ်ႈၼၼ် ႁဝ်းဝႃႈလွင်ႈတၢင်း ထိုင်တီႈလွင်ႈတၢင်းတႄႇၼႃႈႁေႃတႂ်ႈႁိူၼ်းၵၼ်ၼေႃႈ။ ပေႃးဝႃႈထဝ်ႈၵႄႇမႃးတႄႉ မိူၼ်ပေႃႈႁဝ်း မိူၼ်မႄႈႁဝ်းၶဝ်ၼၼ်ႉၼႃႇ 50-60 မႃးၵေႃႈ မီးႁူၵေႃႈၼူၵ်ႇဢႃႈလူးၼေႃႈ။ ၸဝ်ႈမႃးဢဝ်သႄႉ ၸဝ်ႈမႃးလွႆးလွႆးဢႃႈ မီးတႃၵေႃႈမူဝ်းၼႃႇ မူဝ်းမိူဝ်ႈလဵဝ် ၶဵဝ်ႈၵေႃႈဝၢင်းယဝ်ႉလူးၼႆႉ။ ၵိၼ်ၵႂႃႇၵိၼ်မႃး ၶဵဝ်ႈၸဵပ်းလူး ဢဝ်လူဝ်ႇၶႄႇယဝ်ႉၼႃႇ ပေႃးဢမ်ႇၶႄႇၸဵပ်းၼႃႇၼေႃႈ။ မၼ်းဝၢင်းယွၼ်ႉၵိၼ်ပူႇ ၼၼ်ႉၼႆႉ ပူႇၼမ်ဢႃႈ။ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်း မီးၼိူဝ်ႉမီးႁၢင် ၼင်ၵေႃႈႁဵဝ်ႇ လုၵ်ႉၵေႃႈယၢပ်ႇ ၼင်ႈၵေႃႈယၢပ်ႇမႃးလူးၼႆႉ ပေႃးထဝ်ႈမႃးၵေႃႈ ဢမ်ႇမိူၼ်ၵဝ်ႇၼေႃႈ။ မိူၼ်ၵူၼ်းၼုမ်ႇၼေႃႈ။ ၼႆႉ ၸရႃႇတုၵ်ႉၶဝႃႈ။ ပေႃးၵႂၢမ်းတႆးၼႆႉ ႁွင်ႉဝႃႈ ၵိူင်းဝႃႈၼၼ်ႉ၊ ၵိူင်းၵႂႃႇႁႃတၢင်းထဝ်ႈတၢင်းတၢႆဝႃႈ။ ပျႃႇထိပိတုၵ်ႉၶ ပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈ။ ပေႃးဝႃႈလုၵ်ႈဢွၼ်ႇပဵၼ် ၸဵဝ်းႁၢႆ၊ ပေႃးၵူၼ်းထဝ်ႈပဵၼ် ၸဵဝ်းတၢႆဝႃႈ။ ပေႃးဢမ်ႇယႃၵေႃႈ တၢႆတႄႉၼေႃႈ။ ယေႃးၵႃႇမိူဝ်ႈလဵဝ်ၼႆႉ လႆႈယႃလူးၼႆႉ၊ ယႃၵႂႃႇယႃမႃး ဢဝ်သႂ်ႇပွင်ႇၼႂ်းၼၼ်ႉၼႃႇ။ ၵမ်းၵေႃႈပဵၼ်တူၺ်းတူဝ်ဝႃႈ၊ ၵမ်းပဵၼ်သီးသူဝ်ႇဝႃႈ။ ၵမ်းပဵၼ်ယၢင်ႇၵွႆးၵွႆးၵေႃႈ ဢမ်ႇဝႃႈ ယေႃးၵႃႇမၼ်းၼမ်ၼမ်မႃးလဵဝ်။ ယေႃးၵႃႇၼႆႉ မၼ်းမႃးလၢႆသၢမ်လၢႆသႅၼ်ပိူင်လူး။ ဢၼ်ၼႆႉ ပျႃႇထိပိတုၵ်ႉၶဝႃႈ။ ပေႃးလုၵ်ႈဢွၼ်ႇၵိၼ်ၼမ်ႉၸဵဝ်းယႂ်ႇၵေႃႈ ပိူဝ်ႈဢႃႇႁႃႇရတၢင်းၵိၼ်မိူဝ်ႈလဵဝ်ၼႆႉ ၶဝ်ႈၼႆႉ တၵႃႇၶဝ်ယင်းလႆႈသႂ်ႇယႃလူးၼေႃႈ။ ပုၵ်ႇၽၵ်းပုၵ်ႇယိူဝ်ႈၼႆႉ ပေႃးဢမ်ႇသႂ်ႇ ဢမ်ႇၶိုၼ်ႈလူး။ ဢၼ်ၼၼ်ႉၼႃႇ မၼ်းၸဵဝ်းၶိုၼ်ႈဝႆးၼၼ်ႉၼႃႇ။ ပေႃးႁဝ်းၵိၼ်ၶဝ်ႈၵႂႃႇၼႆၵေႃႈ ၼႂ်းတွင်ႉၼႂ်းတူဝ်ၼႂ်းသႆႈႁဝ်းၵေႃႈ မၼ်းမေႃလူၼ်ႉမေႃလိူဝ်မႃး ယေႃးၵႃႇၵေႃႈပဵၼ်မႃးၼမ်မၼ်း။ ပေႃးလုၵ်ႈဢွၼ်ႇၵိၼ်ၼမ်ႉၸဵဝ်းယႂ်ႇ မိူဝ်ႈလဵဝ်တူၺ်းလူး 11 12 ၵေႃႈပဵၼ်ဝၢဝ်ႇပဵၼ်သၢဝ်လူး။ မိူဝ်ႈၵူႈပွၵ်ႈပူၼ်ႉမႃး 40-50 ပီၼႆႉ ဢူဝ်း ၵႃႈၸူဝ်ႈတေပဵၼ်ဝၢဝ်ႇပဵၼ်သၢဝ်ၼႆႉ ပေႃးဢမ်ႇၸႂ်ႈ 18 ပဵၼ် ယင်းတိုၵ်ႉပဵၼ်လုၵ်ႈဢွၼ်ႇ။ မိူဝ်ႈလဵဝ်ဢမ်ႇၸႂ်ႈဢႃႈ၊ ပေႃး 11 12 ပေႃးပဵၼ်ဝၢဝ်ႇလူင် သၢဝ်လူင်ဢႃႈဝႃႈ။ တူဝ်တႄႉယႂ်ႇ ၸႂ်မၼ်းယႂ်ႇၼေႃႈ။ ဢၼ်ၼႆႉႁွင်ႉဝႃႈ ပျႃႇထိပိတုၵ်ႉၶ မရၼပိတုၵ်ႉၶဝႃႈ။ တၢႆၵေႃႈပဵၼ်တုၵ်ႉၶဝႃႈ။ ၵူၼ်းၼႆႉ မၼ်းဢမ်ႇၸႂ်ႈဝႃႈ ၵဝ်တေတၢႆမိူဝ်းၼႃႈ မၼ်းဢမ်ႇဝႃႈၼၼ်ၼေႃႈ။ ၵႃႈၸူဝ်ႈတေတၢႆၼႆႉ တၢႆဢမ်ႇတၢႆ ၼွၼ်းငၢႆၵိၼ်ၼမ်ႉ လုၵ်ႉၵေႃႈယၢပ်ႇ ၼင်ႈၵေႃႈယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်း တုၵ်ႉၶ။ ၶီႈမုၵ်ႈ ၼမ်ႉႁူၼမ်ႉတႃ ပေႃးယွႆႉပေႃးလႆ ၵႃႈၸူဝ်ႈတေတၢႆၵေႃႈ ဢမ်ႇငၢႆႈငၢႆႈလူး။ ပေႃးႁဝ်းဢမ်ႇၽိုၵ်းဝႆႉၵေႃႈ ၵွႆဢၼ်ၼၼ်ႉ။ ပေႃးတၢႆဢမ်ႇၵေႃႈတၢႆၵေႃႈ ႁိူၼ်းၵဝ်ပႆႇယဝ်ႉ သူပ်းၵူင်ဝႆႉၵေႃႈ ၵႂႃႇပဵၼ်ၸွၵ်းႁိူၼ်း ယူႇၸွမ်းႁိူၼ်းၼၼ်ႉၼႆႉ ၵႂႃႇပဵၼ်ပဵၵ်ႉတႃႇဝႆႉၸွမ်းႁိူၼ်းၼႃႇ။ လုၵ်ႈၵဝ်ပႆႇပေႉတူဝ်တိူဝ်ႉ ပေႃးၵဝ်တၢႆ ၵဝ်တေၵႂႃႇၶိုၼ်းၵိူတ်ႇတီႈလုၵ်ႈၵဝ်ၵူၺ်းၼႆ။ လုၵ်ႈၵဝ်ပႆႇမီးၽူဝ်မီးမေးတိူဝ်ႉ ၵမ်းၼႆႉ သမ်ႉၵႂႃႇလၼ်ႈၶဝ်ႈတွင်ႉမႃတွင်ႉမႅဝ်း လၼ်ႈၶဝ်ႈတွင်ႉဝူဝ်းတွင်ႉၵႂၢႆး လဵပ်ႈလွႆးဢႃႈ။ ၼႃးၵေႃႈပႆႇယဝ်ႉတိူဝ်ႉၼႆ သူပ်းၵူင်ဝႆႉ ၸႂ်တိတ်းၼႃးဝႃႈ ၵမ်းၼႆႉ။ ႁဵတ်းၵႂႃႇႁဵတ်းမႃး ပေႃးသူပ်းၵူင်တၢႆပႆယဝ်ႉ ၵႂႃႇပဵၼ်ၼူၵ်ႉယၢင်းယူႇၸွမ်းၼႃးဝႃႈ။ ငိုၼ်းၶမ်းၵေႃႈၽင်ဝႆႉ ၼႆ သမ်ႉၵူဝ်လုၵ်ႈဢွၼ်ႇႁူႉလူး လၵ်ႉၽင်ဢၼ်ၼၼ်ႉၼေႃႈ။ ၸႂ်ၵႂႃႇတိတ်းၶမ်းငိုၼ်းဢၼ်မၼ်းၽင်ဝႆႉဝႃႈ။ ပေႃးတေလၢတ်ႈၼႄလုၵ်ႈဢွၼ်ႇ ပိူၼ်ႈသမ်ႉၵူဝ်ၶဝ်ယိၼ်း ၵူဝ်ၶဝ်ဢဝ်ဝႃႈ။ သမ်ႉသေလၢႆဝႃႈၼႆ။ ပေႃးတၢႆတၢႆ သူပ်းၵူင်ဢႃႈ ပဵၼ်ပဵၵ်ႉတႃႇၼၼ်ႉၼႃႇ ပဵၼ်ငူးပႂ်ႉမေႃႇငိုၼ်းမေႃႇၶမ်းၼၼ်ႉၼႃႇ တီႈၼႆႈၵေႃႈမီးလူး။ ၵမ်းၼႆႉ ဢၼ်ၶုၵ်းၸႂ်လႄႈဝႃႈ မိူဝ်ႈႁဵတ်းသၢင်ႇလွင်းၼႆႉ မိူဝ်ႈၵေႃႈလႆႈလူႇလႆႈတၢၼ်း လႆႈႁဵတ်းၸဝ်ႈသၢင်ႇၸဝ်ႈၸၢင်းၼမ်ၼႃႇလူး။ မိူဝ်ႈႁဝ်းႁဵတ်းသၢင်ႇလွင်းသမ်ႉ ၽြႃးပဵၼ်ၸဝ်ႈဝႃႈ ယႃႇပေၶႃႈတူဝ်ၸႂ်ပိူၼ်ႈတၢႆ။ မၢင်ပွၵ်ႈၼႆႉ ႁဝ်းပေႃးလဵင်ႉမူဝႆႉ ပီတီႈမႃးၼႃႇၼေႃႈ၊ ပီၼႆႉလဵင်ႉဝႆႉလီလီ လၢၼ်ၵေႃႈပီတီႈမႃး ပီတီႈမႃးၼႆႉ မၼ်းတေႁူဝ် ပေႃးတေၵႂႃႇသိုဝ်ႉ မၼ်းၼမ်သဵင်ႈငိုၼ်းၼမ်ဝႃႈ ပေႃးလဵင်ႉသၵ်းသၢႆၼိုင်ႈဝႃႈ။ မၢင်ၵေႃႉလဵင်ႉဝူဝ်းလဵင်ႉၵႂၢႆးလဵင်ႉမူဝႆႉ လုၵ်ႈလၢၼ်ၶဝ်တေပဵၼ် ၸဝ်ႈသၢင်ႇပီတီႈမႃးလူး။ ဢမ်ႇလူဝ်ႇလႆႈၵႂႃႇသိုဝ်ႉဢဝ်ၼႃႇ ထၢင်ႇႁၢင်ႈလဵင်ႉလီလီ ၵိၼ်ၶႅမ်ႉၶႅမ်ႉၼႆၼႃႇ။ မူၵေႃႈတၢႆယွၼ်ႉမၼ်းလၢႆတူဝ်ၵေႃႈဢမ်ႇႁူႉ၊ ဝူဝ်းၵႂၢႆးတၢႆယွၼ်ႉမၼ်းလၢႆတူဝ်ၵေႃႈဢမ်ႇႁူႉ၊ ပႃၵႆႇ ၵႆႇၸိူဝ်းၼႆႉတၢႆ မၼ်းလၢႆတူဝ်ၵေႃႈဢမ်ႇႁူႉ။ ၵေႃႈၼႆ ပေႃးၵႂႃႇၶုၵ်းၸႂ်လႆႈ ဢၼ်ႁဝ်းလႆႈလူႇလႆႈတၢၼ်းလႄႈ ႁဝ်းလႆႈဢဝ်သၢၵ်ႈသၢႆၸႂ်ပိူၼ်ႈၶၢတ်ႇၼၼ်ႉ ပေႃးၵႂႃႇၶုၵ်းၸႂ်လႆႈၸိူင်ႉၼၼ်ၼႆႉ ဢၼ်ၸႂ်ႉပဵၼ်ၽီမူ ၽီဝူဝ်း ၽီၵႂၢႆး ၽီပဵတ်း ၽီၵႆႇ တေမႃးႁွင်ႉဝႃႈ ပေႃးမႂ်းဢမ်ႇႁဵတ်းသင်လွင်ႈၼႆႉၵေႃႈ ဢမ်ႇလႆႈတၢႆ၊ ၵွပ်ႈပိူဝ်ႈမႂ်းႁဵတ်းသင်လွင်ႈၵေႃႈ လႆႈတၢႆဢႃႈ။ ၵႂႃႇဝူတ်ႈယူႇဝတ်ႉယူႇၵျွင်း 3 ဝၼ်း 7 ဝၼ်း ပေႃးထၢင်ႇဢဝ်ၼႆ မိူဝ်ႈလဵဝ် လုၵ်ႈဢွၼ်ႇၼႆႉ ဢမ်ႇၸႂ်ႈဝႃႈႁဵၼ်းတႄႉတႄႉၼႆႉ ပေႃးႁဵၼ်းၵေႃႈလီယူႇၼႃႇ၊ ပေႃးႁဵၼ်းပရိယတ်ႉတိ တေႃႇထိုင်ပေႃးပဵၼ်ၸဝ်ႈၶူး ၸဝ်ႈသြႃႇၶဝ်တႄႉၵေႃႈလီယူႇ၊ ဢဝ်မႃးသွၼ်တြႃးပၼ်ႁဝ်းတႄႉၵေႃႈ ၵိုင်ႇထိုၵ်ႈယူႇ။ ဢၼ်ၼႆႉ မၼ်းဢမ်ႇၸႂ်ႈလုၵ်ႈဢွၼ်ႇၵႃႈပၢၼ်ၽွင်းယၢမ်းလဵဝ်ၼႆႉ 3 ဝၼ်း 7 ဝၼ်း ပေႃးထၢင်ႇဢဝ်ၼႆ ႁဵတ်းဢဝ်ပျေႃႇမူၼ်ႈၵႄႈၼႆႉ သမ်ႉပဵၼ်ၵုသူဝ်ႇတီႈလႂ် ဢမ်ႇၸႂ်ႈဝႃႈ။ ပေႃးဝႃႈ သမ်ႉဢဝ်တူဝ်ၸႂ်ပိူၼ်ႈတၢႆ ဢမ်ႇၵႃး သမ်ႉလဵင်ႉ ပေႃးတေလဵင်ႉ တႃႇတႃႇလုတ်ႈၵေႃႈ ပိူၼ်ႈသမ်ႉတေႁဵတ်းၼေႃႈ၊ ၶဝ်ၶီႈထီႇၼၼ်ႉၼႆႉ ပႃဢမ်ႇၶႂ်ႈလဵင်ႉဢူၵ်းၼႆ ဝႃႈၸိူင်ႉၼႆ။ ၵေႃႈၼႆ ပေႃးယူႇယူႇ ပေႃးတေလဵင်ႉ ပေႃးဢမ်ႇမီးၽဵင်းမီးၵႂၢမ်း ဢမ်ႇမီးလဝ်ႈမီးသင် ဢမ်ႇၸႂ်ႈဝႃႈ ၼႆ လုၵ်ႈဢွၼ်ႇၸၢႆး သဵင်ၵွင်သဵင်မွင်းဢွၵ်ႇဝႃႈ။ ပေႃးဢမ်ႇမီးလဝ်ႈ ဢမ်ႇမီးပိၺ်ႇၺႃႇၼႆ ဢမ်ႇဢွၵ်ႇဝႃႈ။ တေလႆႈဢဝ်သတိသူဝ်းမႃးႁွင်ႉပၼ်ၼေႃႈ ၼႆၼေႃႈ။ ၵေႃႈၼႆ ဝၢင်းဢၼ်ၼႃႇ လဝ်ႈၵေႃႈ ပိၺ်ႇၺႃႇယဝ်ႉလႆႈတိူဝ်ႉၵေႃႈဢမ်ႇႁူႉ၊ လဝ်ႈယဝ်ႉလႆႈတိူဝ်ႉၵေႃႈဢမ်ႇႁူႉ၊ ယႃႈသမ်ႉမူတ်းတိူဝ်ႉၵေႃႈဢမ်ႇႁူႉ။ မိူဝ်ႈလဵဝ် လဵင်ႉလဝ်ႈမႃးလၢႆ ဢမ်ႇၸႂ်ႈဝႃႈ တေလႆႈလဵင်ႉပႃးယႃႈဝႃႈ၊ ပေႃးဢမ်ႇၸႂ်ႈ မၼ်းၶႂ်ႈလပ်းဝႃႈ။ ၵိၼ်လဝ်ႈၵႂႃႇ ၵိၼ်လဝ်ႈမႃး ၶႂ်ႈလပ်းဝႃႈၼႆ။ လႆႈသႂ်ႇယႃႈၼိုင်ႈ ပေႃးယႃႈသႂ်ႇၼိုင်ႈ လႆႈၵွင်သဵင်ၵွင်မွင်း လႆႈဢွၵ်ႇတင်းၶိုၼ်းၼင်ႇၵဝ်ႇဢႃႈ။ ၸဝ်ႈတႃႇၼ မၼ်းသမ်ႉၶႂ်ႈပဵၼ်ပျေႃႇလူးၼေႃႈ၊ ၶႂ်ႈၵူၼ်းၵိုၼ်းၼၼ်ႉၼႃႇ၊ ပေႃးၵေႃႉလႂ်လဵင်ႉၼမ် ၵေႃႉလႂ်ပၼ်ၼမ်ၼႆ ႁိူၼ်းၼၼ်ႉၵိုၼ်းဝႃႈ၊ ပဵၼ်ၸိူင်ႉၼၼ်တႄႉလူးၼေႃႈ။ ပေႃးႁိူၼ်းလႂ်ဢမ်ႇလဵင်ႉလဝ်ႈဢႃႈ ႁိူၼ်းလႂ်ဢမ်ႇလဵင်ႉယႃႈၼႆ ဢမ်ႇပေႃးမီးၵူၼ်းဝႃႈ။ လုၵ်ႈဢွၼ်ႇၸၢႆးၵေႃႈ ၶွၼ်ၼႆၼၼ်ႉမူတ်းဝႃႈ။ ႁဝ်းသမ်ႉဝူၼ်ႉဝႃႈ ႁဝ်းႁဵတ်းၵၢၼ်လီၵုသူဝ်ႇ၊ ႁဝ်းသမ်ႉ ဢၼ်ၵၢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ သိၼ်သီႇလႁႃႈသဵၼ်ႈၼႆႉ ဢမ်ႇလွတ်ႈလူး၊ မၼ်းပဵၼ်ၵုသူဝ်ႇတီႈလႂ် ပဵၼ်ဢၵုသူဝ်ႇသဵင်ႈသဵင်ႈ။ ၸင်ႇဝႃႈ ၵုသူဝ်ႇ ပေႃးဢမ်ႇမေႃႁဵတ်းၵေႃႈ ႁႃငိုၼ်းႁႃၶမ်းမႃး ၸႂ်ႉၶၢဝ်းယၢမ်းပဵၼ်သိပ်းသိပ်းပီလႄႈ ၸူႉငိုၼ်းမႃးၵႂႃႇၵွႆပွၵ်ႈလဵဝ် ၵႃႈၸူဝ်ႈတေလႆႈမႃးထႅင်ႈပွၵ်ႈၼိုင်ႈ ငၢႆႈငၢႆႈ။ ၵၢၼ်ႁဝ်းႁဵတ်းသမ်ႉ ပဵၼ်ၵၢၼ်ဢၵုသူဝ်ႇၼႃႇ။ ၵုသူဝ်ႇဢၼ်ဝႃႈၼႆႉ မၼ်းတေလႆႈဢဝ်ၸဝ်ႈလုၵ်ႈလၢၼ်ႁဝ်း ၶဝ်ႈၼႂ်းသႃႇသၼႃႇ 3 ဝၼ်း 7 ဝၼ်း ၶႃႈၼၼ်ႉ။ လိူဝ်သေၼၼ်ႉ ပဵၼ်ဢၵုသူဝ်ႇမူတ်း။ ဢၼ်ၼႆႉၵေႃႈ လီဝူၼ်ႉ လီထတ်းသၢင်ၼင်ႇၵဝ်ႇ။ ၵေႃႈၼႆ ၶုၵ်းၸႂ်လႆႈလႄႈ ထမ်ႇမႃႇယုင်ႇ ဝိႁၢၼ်ၵၢၼ်ၸွင်းၼၼ်ႉ မိူဝ်းလူႇဝႆႉ သဝ်ဝိႁၢၼ်ယႂ်ႇဝႃႈယႂ်ႇ၊ ဢၼ်ႁဝ်းလူႇ ႁဝ်းသမ်ႉၶႂ်ႈလႆႈၼႃႈလူးၼေႃႈ၊ ဢဝ်ၸိုဝ်ႈၵႂႃႇသႂ်ႇဝႆႉတၢင်းၼိူဝ်လူး။ မၢင်တီႈၼႆႉ ၵႂႃႇဝႆႉတၢင်းႁူဝ်ၽြႃးၵွၼ်ႇၼႃႇ၊ မုၼ်ၸဝ်ႈၵေႃႈလႆႈဝႆႈဢႃႈ ၼၼ်ႉၸိုဝ်ႈၶဝ်ၼၼ်ႉၼေႃႈ။ သမ်ႉၵႂႃႇယူႇၼိူဝ်ႁူဝ်ၽြႃးၼႃႇ ဢမ်ႇဝႆႈၵေႃႈဢမ်ႇလႆႈၼေႃႈ။ တၵႃႇၶႂ်ႈလႆႈၼႃႈလူး၊ ပဵၼ်တၵႃႇၼႆႉလူႇဝႆႉဝႃႈ ၼႆဝႃႈၸိူင်ႉၼႆ။ မၼ်းလူႇၼႆႉ မၼ်းလူႇၸိုဝ်ႈမၼ်းၵူၺ်းၼႃႇ၊ မၼ်းလူႇဝတ်ႉတႄႉ။ မၼ်းၵေႃႈလူႇတီႈႁိမ်းႁွမ်း တီႈမၼ်းၼွၼ်းၵူၺ်း။ ပေႃးထိုင်ၼႂ်းဝၢၼ်ႇမၼ်း မၼ်းလူဝ်ႇၵႂႃႇၼွၼ်းတီႈၼၼ်ႈၼႃႇ၊ မၼ်းလူဝ်ႇၵႂႃႇယူႇတီႈၼၼ်ႈၼေႃႈ။ ပေႃးမၼ်းၵႂႃႇယူႇ ႁႂ်ႈမၼ်းၸိူၵ်ႈဢႃႈၼႆ၊ ပေႃးမၼ်းၵႂႃႇယူႇ မိူဝ်းတူၺ်းတၢင်းၼိူဝ်ၼေႃႈ ၸိုဝ်ႈၽႂ်ၼၼ်ႉၼႆႉ။ ဢေႃႈ ၸိုဝ်ႈၶၢႆႉတီႈ ပိူၼ်ႈႁတ်းၵႂႃႇယူႇဢႃႈၼၼ်ႉ တီႈမၼ်းလူႇဝႆႉၼႃႇ၊ မၼ်းလူႇၵဝ်ဝႆႉၼႃႇ၊ မၼ်းလူႇဝတ်ႉလူးၼေႃႈ။ ၵေႃႈလႄႈ ပေႃးယူႇယူႇ ၶုၵ်းၸႂ်လႆႈဝိႁၢၼ်ၼႆႉ ၶုၵ်းၸႂ်လႆႈတီႈတၢင်းလူႇသူလႄႈ သူလႆႈႁဵတ်းဝႆႉ။ ပေႃးၵႂႃႇၶုၵ်းၸႂ်လႆႈသဝ်ဝိႁၢၼ် သဝ်ထမ်ႇမယုင်ႇ ၶုၵ်းၸႂ်လႆႈ မူၵ်ႉဢူးယႂ်ႇယႂ်ႇ တီႈဢၼ်သႂ်ႇၸိုဝ်ႈႁဝ်းဝႆႉၼၼ်ႉ။ ၵေႃႈၼႆ ပေႃးတၢႆၵေႃႈ ပဵၼ်ပဵၵ်ႉတႃဝႃႈ။ ပေႃးပိူၼ်ႈၵႂႃႇၼွၼ်း ႁႂ်ႈမၼ်းၸိူၵ်ႈၵႂႃႇၼႆ ၵႂႃႇႁႃတဵၵ်းပိူၼ်ႈတိၵ်းတိၵ်းဝႃႈ ၵႆႉမီးဢႃႈ တင်းၸဝ်ႈသြႃႇၶဝ်။ ပေႃးပိူၼ်ႈၵႂႃႇၼွၼ်းတီႈမၼ်းၼႆ မၼ်းလႆႈတၢႆၵႂႃႇဝႃႈ။ ပေႃးၵၢင်ၶမ်ႈၵၢင်ၶိုၼ်းမႃး ပဵၼ်ပဵၵ်ႉတႃ မၼ်းတဵၵ်းၶေႃးပိူၼ်ႈတိၵ်းတိၵ်း။ ထၢင်ႇဝႃႈတေၵႂႃႇမိူင်းၽီ ထၢင်ႇဝႃႈတေၵႂႃႇၼိပ်ႉပၢၼ်ႇ ၼၼ်ႉၵေႃႈ ပဵၼ်ပဵၵ်ႉတႃၼႆႉ တေပဵၼ်သေၼေႃႈ။ ဢၼ်ၼႆႉ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉၵေႃႈ ႁႂ်ႈႁဝ်းပေႃးႁူႉ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်ၼၼ်ႉ တၢႆပေႃးဢမ်ႇမေႃတၢႆၵေႃႈ ၵွပ်ႈပိူဝ်ႈၼၼ် ႁဝ်းမီးလုၵ်ႈၵေႃႈ မိူၼ်ၵၼ်ၼင်ႇၵဝ်ႇ။ ပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၶေႃး၊ ဢပိယေႇႁိ ဝိပယေႃး သမ်ႇပယေႃးၵေႃး တုၵ်ႉၶေႃး မၵ်ႉၶေႃး ဝႃႈ။ ဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈ လုၵ်ႈဝႃႈငၢႆႈ ထွမ်ႇၵႂၢမ်းငၢႆႈ သမ်ႉၵႂႃႇၽၢတ်ႇ ဢမ်ႇၽၢတ်ႇလိပ်းၵေႃႈ ၽၢတ်ႇတၢႆၵေႃႈ ပဵၼ်တုၵ်ႉၶဝႃႈ။ မၢင်ၵေႃႉ တိုၵ်ႉယႂ်ႇ တိုၵ်ႉမီးပိၺ်ႇၺႃႇတၢင်းႁူႉမႃးၼႆႉ ပေႃးတၼ်းတၢႆယဝ်ႉၼႃႇ ၼႆႉပဵၼ်တုၵ်ႉၶဝႃႈ။ မၢင်ၵေႃႉ မီးပိၺ်ႇၺႃႇတၢင်းႁူႉမႃး ႁဵၼ်းလိၵ်ႈလၢႆးၵတ်ႉၶႅၼ်ႇ ႁဝ်းမီးႁႆႈမီးသူၼ်မီးၼႃး ၶၢႆသူင်ႇပၼ်ႁဵၼ်း ပေႃးထိုင်တီႈဢွင်ႇၸၼ်ႉတၵ်ႉၵတူဝ်ႇမႃးၼႆႉ ၼႆႉ ၵႂႃႇႁဵတ်းၶိူၺ်မၼ်းၼႆႉဝႃႈ ၵႂႃႇႁဵတ်းပႂ်ႉမၼ်းၼႆႉဝႃႈ ပၢႆႈၵႂႃႇယူႇမိူင်းထႆး ႁိူၼ်းၶွၼ်ႇပွၵ်ႈမႃး။ ဢၼ်ႁၵ်ႉလႄႈၽၢတ်ႇယၢၼ်ၵေႃႈ ပဵၼ်တုၵ်ႉၶဝႃႈ။ ဢၼ်ဢမ်ႇႁၵ်ႉဢမ်ႇၸိူၵ်ႈ သမ်ႉလႆႈယူႇၸမ်ၵေႃႈ ပဵၼ်တုၵ်ႉၶဝႃႈၼႆ။ ၼိုင်ႈဝၢၼ်ႈၼႆႉ မၼ်းတိုၼ်းမီးၼိုင်ႈၵေႃႉသွင်ၵေႃႉၼေႃႈ တုၵ်ႉၶၸိူင်ႉႁိုဝ်ၼႆ တီႈဝၢၼ်ႈတီႈၶူင်ႇ တႄႉမၼ်းဢမ်ႇၵႆႉႁဵတ်း ၵူၺ်းၵႃႈမႃးႁဵတ်းတီႈႁိူၼ်းဝႃႈ ၵၢၼ်ၵေႃႈဢမ်ႇႁဵတ်း မီးသင်မႃးၵေႃႈ ႁႃဢႅဝ်ႇႁႃလႄႇ ပေႃးဢမ်ႇလႆႈငိုၼ်း ၼမ်ၽိတ်းပေႃႈၽိတ်းမႄႈၸိူဝ်းၼႆႉ မီးလူး။ ယူႇၸမ် ဢၼ်ဝႃႈယၢပ်ႇလိူဝ်ၵမ်း ယူႇၸမ်ၵေႃႈပဵၼ်တုၵ်ႉၶ ဢၼ်ဝႃႈၼၼ်ႉ။ ဢၼ်ၼႆႉ ဢပိယေႇႁိ ဝိပယေႃး သမ်ႇပယေႃးၵေႃး တုၵ်ႉၶေႃး မၵ်ႉၶေႃး ဢၼ်ၼႆႉ ၽြႃးပဵၼ်ၸဝ်ႈႁေႃးဝႆႉ သဵတ်ႈၸႃႇတြႃး တုၵ်ႉၶသဵတ်ႈၸႃႇ ဢၼ်ဝႃႈၼၼ်ႉ။ ႁဝ်းႁႃးၵူႈၵေႃႉၵေႃႈ ပဵၼ်မႃးလူးၼႆႉ ၵၢၼ်ၵိူတ်ႇ ၵၢၼ်ထဝ်ႈ ၵၢၼ်ပဵၼ် ၵၢၼ်တၢႆၼႆႉ ပဵၼ်တုၵ်ႉၶဝႃႈ ပဵၼ်ၽွၼ်းဢၵျူဝ်းမၼ်းၵူၺ်းဝႃႈၼၼ်။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းတႄႉတႄႉၼႆႉ ပဵၼ်သင်ၼႃႇ ၵွပ်ႈပိူဝ်ႈ ဢတ်ႉတ မႃႇၼ လေႃးၽဝႃႈ။ ဢတ်ႉတဝႃႈပဵၼ်ၵဝ် ၵဝ်ပဵၼ်ဝႃႈ၊ မႃႇၼဝႃႈၵဝ်မီး မီးၵဝ်ဝႃႈ၊ လေႃးၽသမ်ႉ ၶႂ်ႈလႆႈဢၼ်ပဵၼ်ၵဝ် ၵဝ်ပဵၼ်၊ ဢၼ်မီးၵဝ် ၵဝ်မီးဝႃႈ။ ပဵၼ်သင်ၼႃႇ ၵဝ်ပဵၼ်ၵူၼ်းၸၢႆး ၵဝ်ပဵၼ်ဢုၵ်ႉၵထ ၵဝ်ပဵၼ်ပူႇၵႄႇပူႇၵၢင်ႉ ၵဝ်ပဵၼ်ၸဝ်ႈသြႃႇၼၢင်းၵျွင်း ၵဝ်ပဵၼ်ၶုၼ်ဝၢၼ်ႈၶုၼ်မိူင်း ၵဝ်ပဵၼ်ၶုၼ်လုၵ်ႈၵမ်ႇၽႃႇ ၵဝ်ပဵၼ်ၶုၼ်လိူၼ်ၶုၼ်လႃးဝုၼ်ႉ ပိူၼ်ႈႁိမ်ၵၼ်ထိုင်လိူၼ်ထိုင်လၢဝ် ႁဝ်းယင်းပႆႇလႆႈတီႈလႂ်တိူဝ်ႉၼေႃႈ။ ၼၼ်ႉ ပိူၼ်ႈဢဝ်ၵႂႃႇပီၵၢႆ ထိုင်မိူဝ်ႈလဵဝ် ယင်းပႆႇလႆႈတိူဝ်ႉ ယႃႇပေဝႃႈမိူင်းတိူဝ်ႉ ဢွင်ႈတီႈပိူၼ်ႈဢဝ် တပ်ႉၶဝ်ႈမႃးၼႂ်းတီႈႁဝ်း မွၵ်ႈဝႃးၼိုင်ႈၼႆႉ ယင်းပႆႇလႆႈတိူဝ်ႉ ယႃႇပေဝႃႈမိူင်းတိူဝ်ႉ။ ဢၼ်ၼႆႉ ပိူၼ်ႈႁိမ်ၵၼ်ထိုင်မိူဝ်ႈလိူၼ်ထိုင်လၢဝ်ပုၼ်ႉယဝ်ႉဝႃႈ။ ၵွပ်ႈပိူဝ်ႈၵဝ်ပဵၼ်ၼႆႉ ၵွပ်ႈပိူဝ်ႈၵဝ်ႁဵတ်း ၵဝ်တႄႇ ၵဝ်သၢင်ႈဝႆႉဝႃႈ ဢမ်ႇဝႃႈဝၢၼ်ႈၼႆႉႁိူၼ်းၼႆႉ ဢမ်ႇဝႃႈၼႂ်းဝတ်ႉဝႃးၽႃသိူဝ်ႇ ဢမ်ႇဝႃႈဝၢၼ်ႈၼႆႉမိူင်းၼႆႉ ဢမ်ႇဝႃႈၼႂ်းလုၵ်ႈၵမ်ႇၽႃႇ ဝႃႈၼႂ်းမိူင်းၽီမိူင်းသၢင်ပုၼ်ႉ ၵဝ်မီးပိၺ်ႇၺႃႇ တၢင်းႁူႉတၢင်းမေႃ ၵဝ်မီးလုၵ်ႈၼွင်ႉတပႄးၼမ် ၵဝ်မီးငိုၼ်းမီးၶမ်း ၵဝ်မီးၸိူဝ်ႉမီးၶိူဝ်း ၵဝ်မီးဝၢၼ်ႈမီးမိူင်းဝႃႈ မီးၵဝ် မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ် မီးၸႂ်ၵဝ် မီးၸဵပ်းၵဝ်ဝႃႈ ၵဝ်ၸိူဝ်းၼႆႉဝႃႈ ဢၼ်ႁဵတ်းႁႂ်ႈႁဝ်းလႆႈၵိူတ်ႇတၢႆၼႆႉ မိူၼ်တၵႃႇႁဝ်းၶဝ်ၼင်ႈမိူဝ်ႈလဵဝ်ၼၼ်ႉၼႃႇ ၶႃၶိုၼ်ႈ ၶႃၶိုၼ်ႈ ၵွပ်ႈပိူဝ်ႈၶႃၼႆႉပဵၼ်ဢၵျွင်းတုၵ်ႉၶဝႃႈ ၶိုၼ်ႈၼႆႉပဵၼ်ဢၵျူဝ်းတုၵ်ႉၶ။ ပေႃးတၢင်းႁၼ်ၽိတ်းၼႆႉ ႁၼ်ဝႃႈၶႃၶိုၼ်ႈ၊ တၢင်းဝူၼ်ႉၽိတ်းၼႆႉ ၽိုၼ်ႉပၼ်ၼႆႉ ၼိုင်ပၼ်ၼႆႉ ၶၢႆႉပၼ်ၼႆႉ ဢၼ်ၼႆႉ တၢင်းဝူၼ်ႉၽိတ်းဝႃႈ။ ပေႃးမႃးႁဵတ်းၵၢၼ်တြႃးၼႆႉ ၶႃဢမ်ႇမီး၊ ပေႃးမီးၶႃၼႆႉ မၼ်းယႃႇပေၶိုၼ်ႈ၊ ပေႃးမီးတူဝ်ႁဝ်းၼႆႉ ယႃႇပေမၼ်းထဝ်ႈ၊ ယႃႇပေမၼ်းပဵၼ်၊ ယႃႇပေမၼ်းတၢႆ၊ ႁႂ်ႈမၼ်းၶၢဝ်ၵေႃႈၶၢဝ်သဵင်ႈသဵင်ႈ။ မၼ်းပဵၼ်ၸိူင်ႉၼၼ်ၼေႃႈ ၵူၼ်းႁဝ်းၼႆႉ မၼ်းလိူၵ်ႈၵိူတ်ႇလႆႈယဝ်ႉၼေႃႈ။ မၢင်ၵေႃႉၵေႃႈလမ် မၢင်ၵေႃႉၵေႃႈသုင် မၢင်ၵေႃႉၵေႃႈဢႅၵ်ႇ မၢင်ၵေႃႉၵေႃႈႁၢင်ႈလီ မၢင်ၵေႃႉၵေႃႈႁၢင်ႈၸႃႉ ဢမ်ႇမိူၼ်ၵၼ်။ မၢင်ၵေႃႉၵေႃႈမီးတႄႉတႄႉ မၢင်ၵေႃႉၵေႃႈၽၢၼ်တႄႉတႄႉ မၢင်ၵေႃႉႁႃဝၼ်းလႂ်ၵုမ်ႇဝၼ်းၼၼ်ႉ ပေႃးမိူဝ်ႈၽုၵ်ႈႁႃဢိုပ်းဢႃႈ။ မၢင်ၵေႃႉပေႃးႁႃဝၼ်း ပေႃးၵုမ်ႇဝူင်ႈၼိုင်ႈဢႃႈ၊ မၢင်ၵေႃႉပေႃးႁႃဝၼ်း ပေႃးၵုမ်ႇလိူၼ်ၼိုင်ႈဢႃႈ၊ မၢင်ၵေႃႉႁႃဝၼ်း ပေႃးၵုမ်ႇတင်းပီဢႃႈ။ မိူၼ်ၵၼ်ၼႃႇ ဢၵျွင်းဝၼ်းလင်လႆႈႁဵတ်းဝႆႉၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ ၵွပ်ႈပိူဝ်ႈမီးဢၵျွင်းဢၵျူဝ်း ဢၼ်ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇၼႆႉ ပေႃးႁဝ်းႁဵတ်းလီၵေႃႈလႆႈလီ ႁဵတ်းႁၢႆႉၵေႃႈလႆႈႁၢႆႉဝႃႈ။ ၵွပ်ႈပိူဝ်ႈၼၼ် တၵႃႇႁဝ်းၶဝ်ၵေႃႈ မီးလွင်ႈတၢင်းယူႇမၼ်းၼႆႉ။ ပေႃးႁဵတ်းၵၢၼ်တြႃးၵေႃႈ မိူၼ်ၼၼ်ၼင်ႇၵဝ်ႇ၊ ယူႇတီႈႁေႃတီႈႁိူၼ်းႁဝ်းၵေႃႈ ႁဵတ်းလႆႈၼင်ႇၵဝ်ႇ။ ပေႃးႁဝ်းဢမ်ႇၶႂ်ႈမိူဝ်းႁဵတ်းတီႈဝတ်ႉတီႈၵျွင်းၵေႃႈ ဢၼ်ၸႃႉဢၼ်ႁဝ်းမိူဝ်းႁဵတ်းၵေႃႈ ယၢမ်ႈႁူႉယူႇ၊ ဢၼ်ႁဝ်းဢမ်ႇပႆႇယၢမ်ႈႁဵတ်းတီႈၵျွင်းၵေႃႈ ဢမ်ႇလူဝ်ႇႁဵတ်းသင်ၼမ်ဢႃႈ။ ထွမ်ႇၼႆႉ ႁႂ်ႈၶဝ်ႈၸႂ်လီလီဝႃႈ၊ ဢၼ်ဢဝ်ၼႆႉ ယႃႇပေဢဝ်သဵင်ႈ ဢဝ်ဢိတ်းၵေႃႈလႆႈဢႃႈ။ ဢၼ်ႁဵတ်းၼႆႉ လူဝ်ႇႁဵတ်းၼမ်ၼမ်ဢႃႈ၊ ဢၼ်ပၼ်ၼႆႉ ပၼ်ဢိတ်းၵေႃႈလႆႈဢႃႈ။ ၵမ်ႈၼမ်ၼႆႉ ႁဝ်းထွမ်ႇၼမ်ၼမ် ဢဝ်ၼမ်ၼမ် ႁဵတ်းသမ်ႉႁဵတ်းဢိတ်းဢိတ်း ပၼ်သမ်ႉပၼ်ၼမ်ၼမ်ၵူၺ်းၼႃႇ။ ပေႃးမႃးႁဵတ်းၵၢၼ်တြႃး ၼႃႈၶဵင်ႇၽြႃး 5 မိၼိတ်ႉ 10 မိၼိတ်ႉ ပေႃးၸဵပ်းမႃး ပေႃးၶႂ်ႈၽိုၼ်ႉဢဝ်လူး။ ပေႃးႁေႃးၼႆသမ်ႉ ဢႃးလူး 1 ၼႃႇရီ 2 ၼႃႇရီၵေႃႈ ဢမ်ႇပဵၼ်သင်ၼေႃႈ။ ပေႃးႁေႃးလိၵ်ႈၼႆႉ ၵူၺ်းၵႃႈ ပေႃးမႃးၼင်ႈတြႃးၼႆႉ ဢမ်ႇၶႂ်ႈၶၢမ်ႇဢႃႈၼေႃႈ။ 5 မိၼိတ်ႉ 10 မိၼိတ်ႉ ၶႂ်ႈလိူဝ်ၸႂ်ၼႃႇ။ ဢၼ်ႁဵတ်းၼႆႉသမ်ႉၵေႇဝႃႈ ဢၼ်ပၼ်ၼႆႉ ပၼ်ၵႂႃႇပေႃးၸွတ်ႇဢေႃႈ။ တၢင်းဢွၵ်ႇတၢင်းႁူၵ်း တၢင်းၽီႁူၵ်းၶူင်းသၢင် 20 ၶူင်းပၢႆ သၸ်ႉၸဝႃႇ တူဝ်သွင်တိၼ် သီႇတိၼ် တူဝ်ယူႇၼႂ်းၼမ်ႉၼႂ်းလိၼ် တူဝ်ယူႇၼႂ်းဢႃႇၵၢတ်ႇၵၢင်ႁၢဝ်ၼႆႉ မူတ်းဢႃႈ ဢမ်ႇမီးသင်ယဝ်ႉဢႃႈ။ ႁဵတ်းၵႂႃႇႁဵတ်းမႃး သိူဝ်ႈၽႃႈၶူဝ်းၼုင်ႈၶူဝ်းဝႆၵေႃႈ ဢမ်ႇမီးယဝ်ႉဢႃႈၼေႃႈ။ ပၼ်ပိူၼ်ႈမူတ်းယဝ်ႉလူး။ ဢၼ်ႁဵတ်းသမ်ႉဢမ်ႇမီးၼႃႇ ပၼ်ၼႆႉၼမ်ပူၼ်ႉၼႃႇၼႃႇ။ ႁဝ်းၵႆႉပဵၼ်ၸိူင်ႉၼၼ်ဝႃႈ ႁဝ်းလူဝ်ႇပဵၼ်ၵူၼ်းၼိုင်ႈ ထွမ်ႇႁႂ်ႈၶဝ်ႈၸႂ်လီလီ၊ သွင် ဢဝ်ဢိတ်းၵေႃႈလႆႈဝႃႈ၊ သၢမ် လူဝ်ႇႁဵတ်းၼမ်ၼမ်ဝႃႈ။ မၼ်းပေႃႇၵိူတ်ႇၶိုၼ်ႈ မိူၼ်ပေႃးႁဝ်းပဵၼ်ၼႃႇ ပေႃးမႃးၼင်ႈၶႃၸဵပ်းၶႃ ဢမ်ႇမီး ဢၼတ်ႉတ ဢမ်ႇၸႂ်ႈၵဝ် ဢၼတ်ႉတ ဢမ်ႇၸႂ်ႈၵဝ် ယူႇၼႂ်းၶဵင်ႇၽြႃးၸိူင်ႉၼႆၵေႃႈလႆႈ။ ပေႃးၵၢင်ၶိုၼ်းမႃးၼႆႉ ပေႃးမၼ်းၽိုၼ်ႉ ဢေႃႈ တူဝ်ၼႆႉၵေႃႈပဵၼ်တုၵ်ႉၶတႄႉၼေႃႈ ဢမ်ႇၽိုၼ်ႉပၼ်ၵေႃႈဢမ်ႇလႆႈ ပဵၼ်တုၵ်ႉၶ ဢမ်ႇဝႃႈလႄႈ ဢၼတ်ႉတ။ လႄႈတၢင်းၵိၼ်ၼႆႉၵေႃႈ ပေႃးထိုင်ၶိင်ႇၵိၼ်ၵေႃႈ လူဝ်ႇၵိၼ်ၼေႃႈ ပေႃးၵဵဝ်ႇဝႆႉ ၵဵဝ်ႇဢၼ်ၶႅင်ၼႃႇၵေႃႈ ၶဵဝ်ႈၼႆႉၸဵပ်းၼေႃႈ ဢႃႇႁႃႇရၼႆႉပဵၼ်တုၵ်ႉၶ ဢမ်ႇဝႃႈလႆႈၼေႃႈ ဢၼတ်ႉတ။ ၼင်ႈယူႇၵူၼ်ႈယဝ်ႉၶိုၼ်ႈယဝ်ႉၼႆၵေႃႈ ဢမ်ႇဝႃႈလႆႈၼေႃႈ ဢၼတ်ႉတ။ ပႆယဝ်ႉယၢင်ႈယဝ်ႉၵေႃႈ ပဵၼ်တုၵ်ႉၶ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ ဢၼ်ၼႆႉ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်ၸႅတ်ႈ။ ပေႃးဢမ်ႇပဵၼ်ၸိူင်ႉၼၼ် ၵိၼ်ယူႇ ၵဵဝ်ႈယူႇ ၵိၼ်ယူႇ ၵဵဝ်ႈယူႇ ဢမ်ႇႁူႉဝႃႈ ဢႃႇႁႃႇရၼႆႉပဵၼ်တုၵ်ႉၶ ဢမ်ႇႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ ဝူဝ်းၵႂၢႆးဢဝ်ၵဵဝ်ႈၵိၼ် ၵဵဝ်ႈၵိၼ်ယူႇ တင်းဝၼ်းတင်းၶိုၼ်း မိူၼ်ပေႃႈၶဝ်ၵိၼ်ပူႇၼၼ်ႉၼႃႇ ၵဵဝ်ႈၵႂႃႇၵဵဝ်ႈမႃး ၵဵဝ်ႈၵႂႃႇၵဵဝ်ႈမႃး ၵဵဝ်ႈလၼ်ႇၶဝ်ႈၵႂႃႇတီႈၶဵဝ်ႈ ၸဵပ်းဝႆႉသမ်ႉလူဝ်ႇ ၵွင်ႉဢွၵ်ႇမႃးထႅင်ႈၼႆ ႁဵတ်းၵႂႃႇႁဵတ်းမႃး ပႂ်ႉမွၵ်ႈ 5 မိၼိတ်ႉ သမ်ႉယိၼ်းမၼ်းမႃးလူး သမ်ႉလူဝ်ႇၵဵဝ်ႈပၼ်ထႅင်ႈၼၼ်ႉၼႃႇ။ တီႈတႄႉမၼ်းပဵၼ်တုၵ်ႉၶၼႃႇၼၼ်ႉ ဢၼ်ၵွပ်ႈပိူဝ်ႈၶႂ်ႈယၢၵ်ႇပူႇၼႃႇ ၵွပ်ႈပိူဝ်ႈမၼ်းမီးယႃလူးၼေႃႈ။ ပေႃးဢမ်ႇမီးယႃ မၼ်းတိတ်းလူးပူႇၼႆႉ။ တႅၼ်းယႃၵေႃႈမိူၼ်ၵၼ်ၼႃႇ မၼ်းမီးယႃလႄႈတိတ်းၵၼ်ၼႃႇ။ ပေႃးဢမ်ႇလႆႈၵိၼ်ဢသင် ၵူၼ်ႉၵူၼ်ႉၶိုၼ်းၶိုၼ်းဝႆႉ ၶႂ်ႈလပ်းၶႂ်ႈၼွၼ်းၵေႃႈ ပေႃႇမႃးၼႆၵမ်းၼႆႉ။ ဢၼ်ၼၼ်ႉၵေႃႈပဵၼ်တုၵ်ႉၶဝႃႈၼၼ်။ ပေႃးၼင်ႈႁိုင် ပေႃးၶႂ်ႈယဵဝ်ႈမႃးၵေႃႈ ပဵၼ်တုၵ်ႉၶဝႃႈ။ ပွင်းယဝ်ႉဝႅပ်ႈယဝ်ႉ ပွင်းယဝ်ႉဝႅပ်ႈယဝ်ႉ ဢမ်ႇႁၼ်ဝႃႈမၼ်းပဵၼ်တုၵ်ႉၶ။ ဢမ်ႇႁူႉဝႃႈတုၵ်ႉၶပဵၼ်ဢၼတ်ႉတ။ မႅဝ်းၵေႃႈမီးဝႃႈ ပွင်းဝႅပ်ႈပွင်းဝႅပ်ႈၼၼ်ႉ ယၢင်ႈယဝ်ႉပႆယဝ်ႉ ယၢင်ႈယဝ်ႉပႆယဝ်ႉ ဢၼ်ႁဝ်းပႆယူႇပႆမႃး ၼႂ်းဝၢၼ်ႈၼႂ်းၶူင်ႇၼႆႉၵေႃႈ ပဵၼ်တုၵ်ႉၶၼႃႇ။ ဢၢႆႈၵိုတ်းပဵၼ်ၵမ်းပဵၼ်ၵမ်း ၼႂ်းဝႃႈပဵၼ်ၵူၼ်းထဝ်ႈၼႆႉၼေႃႈ ပႃးပႆၶွၼ်ႈတဝ်ႉ လႆႈၵိုတ်းပၼ် ပႆၵႂႃႇတိၵ်းတိၵ်းၵေႃႈ ဢမ်ႇလႆႈ တုၵ်ႉၶလူး။ ႁူႉဝႃႈမၼ်းပဵၼ်တုၵ်ႉၶ ဢမ်ႇဝႃႈလႆႈလူး ဝႃႈၵိူတ်ႇမႃးၵေႃႈ တေလႆႈပဵၼ်ၸိူင်ႉၼႆၵူၺ်း။ ၶၼ်ႇထႃႇႁႃႈပိူင်ဝႃႈၼႆႉ ဢုပ်ႉပိူင်ႇၽွင်းငမ်းလႆႈ မိူၼ်ၼင်ႇၽြႃးပဵၼ်ၸဝ်ႈဝႃႈ ပဵၼ်ဢၼတ်ႉတၼႆႉ ႁဝ်းပွင်ႇၸႂ်ၸိူင်ႉၼႆၵေႃႈ ပဵၼ်တြႃး။ ပေႃးဢမ်ႇပွင်ႇၸႅင်ႈလႅင်းၸႂ်ၸိူင်ႉၼႆ ယၢင်ႈဢွၵ်ႇပႆယူႇတင်းဝၼ်းၵေႃႈ ပဵၼ်ဝူဝ်းပဵၼ်ၵႂၢႆးၼင်ႇၵဝ်ႇ။ ၵိၼ်ၵဵဝ်ႈတင်းဝၼ်း ဢမ်ႇႁၼ်တုၵ်ႉၶ ပဵၼ်ဝူဝ်းၵႂၢႆး ၵဵဝ်ႈၵိၼ်တင်းဝၼ်းၼင်ႇၵဝ်ႇ။ မၼ်းၵေႃႈဢမ်ႇပိူင်ႈၵၼ် မိူၼ်ၼင်ႇသတ်ႉတဝႃႇ။ ၵွပ်ႈပိူဝ်ႈၼၼ် တၵႃႇႁဝ်းၶဝ် လႆႈမႃးထွမ်ႇတြႃး ဝၼ်းမိူဝ်ႈၼႆႉၼႆၵေႃႈ ႁႂ်ႈႁဝ်းပေႃးလႆႈၽိုၵ်းပဵၼ်ၵူၼ်းပုတ်ႉထသႃႇသၼႃႇ ယဝ်ႉၵေႃႈ ပဵၼ်ပုတ်ႉထသႃႇသၼႃႇဢၼ်ၸႅတ်ႈၼေႃႈ။ ဝႃႇတ ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ ပဵၼ်ဢၼတ်ႉတဝႃႇတ။ ဢၼတ်ႉတဝႃႇတၼႆႉ ဢမ်ႇၶႂ်ႈၵိူတ်ႇၵေႃႈၵိူတ်ႇ၊ ဢမ်ႇၶႂ်ႈထဝ်ႈၵေႃႈထဝ်ႈ၊ ဢမ်ႇၶႂ်ႈပဵၼ်ၵေႃႈပဵၼ်၊ ဢမ်ႇၶႂ်ႈတၢႆၵေႃႈတၢႆ၊ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼေႃႈ။ ၵူၺ်းဝႃႈ ၵိူတ်ႇမႃးၵေႃႈ တေလႆႈထဝ်ႈလႆႈပဵၼ်လႆႈတၢႆ ဢမ်ႇဝႃႈလႆႈၼေႃႈ၊ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈၼေႃႈ။ ဢၼတ်ႉတ မိူၼ်ၼင်ႇ ပုတ်ႉထၶမ်းၽြႃးပဵၼ်ၸဝ်ႈဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သင်ႇၶႃႇရ တင်းမူတ်းတင်းသဵင်ႈၼႆႉ ဢမ်ႇမီးဢၼ်လႂ်မၼ်ႈၵိုမ်းတႄႉၼႆ။ တင်ႈတႄႇဢၼ်ႁဝ်းၵိူတ်ႇမႃး တေႃႇထိုင်ပေႃးတၢႆၼႆႉ ဢမ်ႇဝႃႈ သၸ်ႉၸဝလႃႇ တင်းမူတ်းတင်းသဵင်ႈၼႆႉ ၵွပ်ႈပိူဝ်ႈၼၼ်လႄႈ မၼ်းဢမ်ႇမၼ်ႈၵိုမ်းလႄႈ ပဵၼ်တုၵ်ႉၶ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ ထမ်းတင်းမူတ်းတင်းသဵင်ႈၼႆႉ ပေႃးႁဝ်းပွင်ႇၸႅင်ႈလႅင်းၸႂ် ဝူၼ်ႉဝၢင်းပဵၼ်ဢၼတ်ႉတယဝ်ႉၼႆၵေႃႈ ႁဝ်းၵေႃႈၵတ်းယဵၼ်ယဝ်ႉ။ ပေႃးမႃးၼင်ႈတြႃးယူႇၶိင်ႇၽြႃးႁဝ်း ပေႃးၶုၵ်းၸႂ်လႆႈလုၵ်ႈ ၶုၵ်းၸႂ်လႆႈလၢၼ် ၶုၵ်းၸႂ်လႆႈႁႆႈ ၶုၵ်းၸႂ်လႆႈသူၼ် ၶုၵ်းၸႂ်လႆႈၼႃး ၶုၵ်းၸႂ်လႆႈဢၼ်လႂ်သေၵေႃႈယဝ်ႉယဝ်ႉ ဢေႃႈ တီႈတႄႉႁဝ်းၵိူတ်ႇမႃးၵေႃႈ ဢမ်ႇပႃးၵႂႃႇ ထိုင်တီႈတၢႆၵေႃႈ ပိူၼ်ႈဢမ်ႇဢဝ်မိူဝ်းၸွမ်း ပိူၼ်ႈဢမ်ႇပၼ်ႁဝ်းၸွမ်းၼင်ႇၵဝ်ႇ။ တေႃႈၼင်ႇတူဝ်ႁဝ်းၼႆႉၵေႃႈ ပိူၼ်ႈယင်းဢမ်ႇပၼ်ၸွမ်းမိူဝ်း တင်ႈတႄႇမႃးတႄႇပတိသၼ်ႇထေႇၵေႃႈ ႁူဝ်ၵေႃႈဢမ်ႇမီး မိုဝ်းၵေႃႈဢမ်ႇမီး ၶႃၵေႃႈဢမ်ႇမီး ထိုင်တီႈတၢႆမႃး ပေႃးၽဝ်ပႅတ်ႈယဝ်ႉၵေႃႈ ၼင်ၼိူဝ်ႉၸိူဝ်းၼၼ်ႉၵေႃႈ တေႁၢႆမူတ်း ၵိုတ်းလူႇပႅတ်ႈၼင်ႇၵဝ်ႇ ဢမ်ႇမီးသင်တႄႉၼေႃႈ။ ဢၼ်ၽြႃးပဵၼ်ၸဝ်ႈဝႃႈ ဢၼတ်ႉတ ဢၼ်ဝႃႈၼႆႉ ပေႃးႁဝ်းပွင်ႇၸႅင်ႈလႅင်းၸႂ်ၸိူင်ႉၼႆယဝ်ႉ ႁဝ်းတေဢမ်ႇပဵၼ်ၵူၼ်းပဵတ်း ၵူၼ်းဝူဝ်း ၵူၼ်းၵႂၢႆးယဝ်ႉဝႃႈ။ ပေႃးႁဝ်းဢမ်ႇပွင်ႇၸႅင်ႈလႅင်းၸႂ်ၸိူင်ႉၼၼ် ႁဝ်းထၢင်ႇတေၶိုၼ်ႈတၢင်းၼိူဝ်လူင်းတၢင်းတႂ်ႈဝႃႈ။ ပေႃးမိူဝ်ႈႁဝ်းၶုၵ်းၸႂ်လႆႈ ပေႃးၸမ်ႁဝ်းတေတၢႆမႃး ဢေႃႈ ၶုၵ်းၸႂ်လႆႈၼႃႇ ၼႃႈၵေႃႈဢမ်ႇမီး ဢုပ်ႉပိူင်ႇၽွင်းငမ်းမၼ်းလႆႈၼေႃႈ ဢၼတ်ႉတ။ ပေႃးယူႇယူႇ ပေႃးတၢႆၶိုၼ်ႈမိူင်းၽီၼႆဝႃႈ ပေႃးၶႂ်ႈၶိုၼ်ႈမိူင်းၽီၼေႃႈ။ ပေႃးၶုၵ်းၸႂ်လႆႈလုၵ်ႈလႆႈလၢၼ် ဢေႃႈ လုၵ်ႈၵဝ်ၵေႃႈ မၼ်းၵိူတ်ႇမႃးၸွမ်းၵဝ်လူး ဢမ်ႇၸႂ်ႈၶွင်ၵဝ်တႄႉလူးၼႆ ႁဝ်းဢမ်ႇၸႂ်ႈတိတ်းၸႂ်ၸပ်းယဝ်ႉ ပေႃးတၢႆၶိုၼ်ႈမိူင်းၽီၵမ်းလဵဝ်။ ၶုၵ်းၸႂ်လႆႈႁိူၼ်းၵေႃႈ ႁိူၼ်းၼႆႉၵေႃႈ တင်ႈတႄႇၵဝ်မႃးၵိူတ်ႇၼႆႉ မၼ်းမီးမႃးၵေႃႈဢမ်ႇၸႂ်ႈလူး ၵဝ်မႃးႁဵတ်းမႃးသၢင်ႈ ဝၼ်းၼိုင်ႈၸဝ်ႉၸဝ်ႉမႃး မၼ်းတေလူႉတေၵွႆၵၼ်ၼင်ႇၵဝ်ႇ မၼ်းၵေႃႈဢမ်ႇၵႂႃႇၸွမ်းၵဝ်လႆႈလူး ဝႃႈလႆႈဢၼတ်ႉတ။ လိူဝ်သေတၢင်းလီဢၼ်တေၵႂႃႇၸွမ်းၵဝ်လႆႈၼႆႉ ႁႂ်ႈၶုၵ်းၸႂ်လႆႈတၢင်းလီၸဝ်ႈၵဝ်ႇ တေလႆႈႁဵတ်းဝႆႉဝႃႈ။ လိူဝ်သေၼၼ်ႉၵေႃႈ ႁႂ်ႈမေႃပွႆႇၽႃႈဝၢင်းပႅတ်ႈ မူတ်းမူတ်းသဵင်ႈသဵင်ႈ။ ဢၼ်ႁဝ်းလႆႈမႃးထူပ်းမႃးၺႃးၵၼ်မိူဝ်ႈလဵဝ်ၼႆႉ မၼ်းပဵၼ်ၶႅၵ်ႇၸူဝ်ႈၵႅပ်ႉၸူဝ်ႈၶၢဝ်းဝႆႉဝႃႈ။ ဢၼ်တေပိုင်ႈဢိင်လႆႈတႄႉတႄႉၼႆႉ လိူဝ်သေတြႃးၼႆႉ ဢမ်ႇမီးဢၼ်လႂ်ထႅင်ႈဝႃႈ။ ႁႂ်ႈႁဝ်းမေႃၸုၼ်ႉမေႃၽႃႈမေႃဝၢင်း။ ဢၼတ်ႉတၼႆႉ ပွင်ႇဝႃႈ ယႃႇပေၸႂ်တိတ်းၸႂ်ၸပ်းၸႂ်ပႅၼ်း ယႃႇပေၸႂ်တိတ်းႁေႃတိတ်းႁိူၼ်း ယႃႇပေၸႂ်တိတ်းႁႆႈတိတ်းသူၼ်တိတ်းၼႃး ယႃႇပေၸႂ်တိတ်းဢုတ်ႉၸႃႇၶူဝ်းၶွင်ငိုၼ်းၶမ်း။ ႁႂ်ႈႁဝ်းမေႃပွႆႇဝၢင်း ယဝ်ႉၵေႃႈ ၽႃႈဝၢင်းၵႂႃႇ ဢၼ်ၼၼ်ႉ ႁဝ်းတေပဵၼ်သဵၼ်ႈတၢင်းၵႂႃႇၸွမ်း ပုတ်ႉထၶမ်းၽြႃးပဵၼ်ၸဝ်ႈ။ ထိုင်တီႈမိူဝ်ႈႁဝ်းတၢႆမႃးၼႆႉၵေႃႈ ၵမ်းလိုၼ်းသုတ်းမႃးၼႆႉ ႁဝ်းတေႁွတ်ႈထိုင်မိူင်းၽီ တေၵတ်းယဵၼ်ဝႃႈ။ ၸၢတ်ႈၼႆႉႁဝ်းဢမ်ႇလႆႈၼႆၵေႃႈ ၸၢတ်ႈၼႃႈမႃး ႁဝ်းတေလႆႈထူပ်းၽြႃးပဵၼ်ၸဝ်ႈတင်းသူၵေႃႈ ႁဝ်းၸင်ႇလႆႈမၵ်ႉလႆႈၽူဝ်ႇ လႄႈၵေႃႈ တၵႃႇႁဝ်းၶဝ်ၵေႃႈ ယႃႇပေလူင် ယႃႇပေလိုမ်းၼေႃႈ။ ယူႇႁေႃယူႇႁိူၼ်း လႄႈသင် ယူႇတီႈလႂ်သေဢမ်ႇဝႃႈ ႁႂ်ႈၶုၵ်းၸႂ်လႆႈ။ ဢၼ်လမ်ႇလွင်ႈမၼ်းတႄႉ ႁႂ်ႈလွတ်ႈၽေး ၼႂ်းသိၼ်သီႇလႁႃႈသဵၼ်ႈၼၼ်ႉ လွင်ႈတၢင်းၸႂ်ႁဝ်း လွင်ႈတၢင်းလၢတ်ႈတၢင်းၸႃႁဝ်း လွင်ႈတၢင်းၵၢၼ်ႁဝ်းႁဵတ်းယူႇၵေႃႈ ပေႃးလွတ်ႈလႆႈၼမ် ၵိုတ်းလီၶႃႈၼၼ်ႉၼၼ်ႉ။ ၶိုဝ်းမၼ်းႁဵတ်းလွင်ႈတၢင်းဢၼ်သင်ထုၵ်ႇၵႂႃႇ ၼႂ်းဝၼ်းမိူဝ်ႈၼႆႉၼႆၵေႃႈ ထမ်ႇမတြႃး တီႈႁဝ်းၸဝ်ႈႁဝ်းလႆႈမႃးဢေႃးဝႃႇတပၼ်ၼႆၵေႃႈ ထိုင်တီႈၵမ်းလိုၼ်းသုတ်းမႃး တၵႃႇႁဝ်းၶဝ်လႆႈမႃးထွမ်ႇငိၼ်းတြႃး ၼႂ်းဢရိယသဵတ်ႈၸႃႇသီႇပိူင် ဢၼတ်ႉတဝႃႇတယဝ်ႉၼႆၵေႃႈ ၼင်ႇဢၼ်သူးတွင်းမုင်ႈမွင်း ၶႂ်ႈလႆႈၶႂ်ႈပဵၼ် လေႃးၵီႇသမ်ႇပတ်ႉတိလႄႈသင် လေႃးၵုတ်ႉတရသမ်ႇပတ်ႉတိလႄႈသင် ၼင်ႇၵၢင်ၸႂ် ၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉ ႁႂ်ႈပေႃးပဵင်းဢူၵ်းပဵင်းၸႂ် မိူၼ်ၼင်ႇလိူၼ်ၶိုၼ်ႈမႂ်ႇ 15 ၶမ်ႈၼၼ်ႉ ဢမ်ႇႁၢင်ႉ ဢမ်ႇႁၢတ်ႇ ဢမ်ႇၵၢတ်ႇ ဢမ်ႇၵႃး ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။